ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵမ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းတႄႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ သတိၼႆႉ မၼ်းဢွၼ်ႁူဝ်ပႅတ်ႈ။ ပေႃးႁဝ်းယွၼ်ႇယၢၼ်းၼႃႇၼႆၵေႃႈ သမႃႇထိမၼ်းဢွၼ်ႁူဝ်။ ပွင်ႇဝႃႈ ႁၼ်ယူႇ သမ်ႉဢမ်ႇဝူၼ်ႉၼၼ်ႉ ပဵၼ်သမႃႇထိဢွၼ်ႁူဝ်။ ဝူၼ်ႉယူႇ သမ်ႉဢမ်ႇႁၼ်ၼႆႉ ပဵၼ်သတိဢွၼ်ႁူဝ်။ တိုင်ႇႁၼ်လႄႈတိုင်ႇဝူၼ်ႉ တိုင်ႇဝူၼ်ႉလႄႈတိုင်ႇႁၼ်ၼႆႉ ပဵၼ်သင် ပဵၼ်ပိင်ႇၺႃႇဢွၼ်ႁူဝ်။ မိူၼ်ၼင်ႇ ယၢင်ႈတၢင်းသၢႆၵၢင် သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းဢရိယမၵ်ႉၵပႅတ်ႇပိူင်။ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉၼႆႉ မၼ်းမီးပိင်ႇၺႃႇ သီႇလ သမႃႇထိၼႆႉ ပေႃးယေႃႈမႃးမီးသၢမ်တူဝ်။ ပေႃးၵႂၢင်ႈၼႆႉမီးပႅတ်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ၼႆႉပဵၼ်ၸုမ်းၶွင်ပိင်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉ ပဵၼ်ၸုမ်းၶွင်သိၼ်သီႇလ။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ဢၼ်ၼႆႉပဵၼ်ၸုမ်းၶွင်သမႃႇထိ။ မၼ်းၸႅၵ်ႇၽႄဝႆႉယူႇသၢမ်ၸုမ်းၼႆႉၼႃႇ။ ဢၼ်ႁဝ်းတေလႆႈဢွၼ်ၵၼ်ၵျၢင်ႉတိုဝ်းၵမ်ဢဝ်ၼႆႉ ပဵၼ်ၸုမ်းဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် တီႈပုတ်ႉထၸဝ်ႈႁဝ်းႁေႃးဝႆႉၼၼ်ႉ ၼႂ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼႆႉ ပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ။ ပေႃးဝႃႈပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆၵေႃႈ မၼ်းႁၼ်ဢၼ်လႂ်ၵေႃႈ မၼ်းႁၼ်လႆႈ၊ မၼ်းဝူၼ်ႉဢၼ်လႂ်ၼႆၵေႃႈ မၼ်းဝူၼ်ႉလႆႈၼႆႉၼႃႇ။ တိုၼ်းႁၼ်တိုၼ်းဝူၼ်ႉ မၼ်းႁၼ်လႆႈၸႅင်ႈၸႅင်ႈလႅင်းလႅင်းၼႆႉၼႃႇ၊ မၼ်းၵႂႃႇၸမ်ပူၼ်ႉ ၵႂႃႇၵႆပူၼ်ႉ ယူႇၵၢင်ၵၢင်လႄႈ ႁၼ်ၵႂႃႇ တူၺ်းၵႂႃႇ ႁွင်ႉဝႃႈပဵၼ်ၺၢၼ်ႇပိင်ႇၺႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိူၼ်ႈဝႃႈ ၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ဢဝ်ၵေႇၵေႇ ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိူၼ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵွပ်ႈသင်လႄႈဝႃႈၼၼ်ၼႆ ပေႃးႁဝ်းၼင်ႈၵႂႃႇယဝ်ႉၼႆၸိုင် မိူဝ်ႈဢၼ်ပႆႇၸဵပ်း မိူဝ်ႈဢၼ်ယင်းပႆႇတုၵ်ႉၶၼႆၼႆႉ မၼ်းပဵၼ်ဢတ်ႉတႁဵတ်းၵၢၼ်၊ ဢတ်ႉတတၢင်းၼွၵ်ႈတိုၵ်ႉႁဵတ်းၵၢၼ်ယူႇ၊ ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈတၢင်းလင်ပူၼ်ႉမႃး ဝူၼ်ႉၸဵၼ်းၸႃးလွင်ႈတၢင်းၼႃႈ တီႈဢၼ်ယင်းပႆႇထိုင် ၼၼ်ႉၵေႃႈ တဵတ်ႇယဵၼ်၊ ဝူၼ်ႉသင်ၵေႃႈဢမ်ႇဝူၼ်ႉ ႁၼ်သင်ၵေႃႈဢမ်ႇႁၼ် ႁၼ်ယူႇၵေႃႈဢမ်ႇဝူၼ်ႉ ဝူၼ်ႉယူႇၵေႃႈဢမ်ႇႁၼ် ၸိူင်ႉၼၼ်။ ၸႂ်ၼႆႉ ဢၼ်မၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆႉ မၼ်းပဵၼ်ဢတ်ႉတ တီႈဢၼ်မၼ်းၶဝ်ႈမႃးၸိမ်ၸွမ်း ၸိမ်ၸွမ်းတိၵ်းတိၵ်း။ ၵွပ်ႈၼၼ်လႄႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်းၼႆႉၼႃႇ။ ၼၼ်ႉလႄႈ ဢတ်ႉတၼၼ်ႉ မၼ်းတေဢမ်ႇၶဝ်ႈမႃးၸိမ်ၼႆႉ၊ ဢတ်ႉတၼွၵ်ႈ မၼ်းတေဢမ်ႇမႃးၵဝ်းမႃးယၢၵ်ႈ မႃးၵဝ်းမႃးယၢၵ်ႈႁဝ်းၼၼ်ႉၼႆၵေႃႈ ၸင်ႇဝႃႈ ႁႂ်ႈႁဝ်းမေႃဝူၼ်ႉဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်လႄႈ ဝႃႈပဵၼ်ဢၼတ်ႉတ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ၵွပ်ႈပိူဝ်ႈဢတ်ႉတမၼ်းၼမ်ပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇၼႆလႄႈ ပေႃးႁဝ်းလိုမ်းၵမ်းၼိုင်ႈၵေႃႈ မၼ်းလၼ်ႇၶဝ်ႈၼႂ်းၵိလေႇသႃႇၼႆႉ။ ပေႃးတေဢဝ်ၵႂၢင်ႈမၼ်းမီးယူႇပဵၼ် 1500၊ ပေႃးတေဢဝ်ၵႅပ်ႈမၼ်းၼႆႉမီးယူႇ 10 တူဝ်၊ ပေႃးတေဢဝ်ယမ်ယမ်မၼ်းၼႆႉမီးသွင်တူဝ်၊ မီးဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇသွင်တူဝ်ၼႆႉ ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ပဵၼ်ႁူဝ်သိုၵ်းလူင် ၵိလေႇသႃႇတီႈဢၼ်မီးႁႅင်း မီးဢမ်ႇၼၢတ်ႈ မီးဢႃႇၼႃႇဢမ်ႇၼၢတ်ႈ ၼိူဝ်ႁဝ်းႁႃး ဢမ်ႇႁူႉၵိုဝ်းၵႃႈႁိုဝ် မီးဢႃႇၼႃႇဢမ်ႇၼၢတ်ႈ ဢမ်ႇၸၢင်ႈႁူႉၸၢင်ႈႁၼ်မၼ်းလႆႈငၢႆႈငၢႆႈၼႆႉၼႃႇ။ ပေႃးႁဝ်းဢမ်ႇမႃးၼင်ႈ ဢေႇလႄႈယၵ်ႉ ဢဝ်ၺၢၼ်ႇဝိပသ်သၼႃႇ ဢမ်ႇဢဝ်ၶေႃႈသင်ႇၵႂၢမ်းသွၼ် ဢမ်ႇဢဝ်မၢၵ်ႇတႃပုတ်ႉထၸဝ်ႈ တူၺ်းၼႆၸိုင် ဢမ်ႇႁၼ်လႆႈ။ ၵွပ်ႈပိူဝ်ႈမၼ်းလိုၵ်ႉၼႃႇလႄႈ မၼ်းႁၼ်ယၢပ်ႇၼႃႇ။ ၵွပ်ႈပိူဝ်ႈၼၼ် ဢၼ်လႂ်တီႈမၼ်းငၢႆႈၼၼ်ႉ ႁႂ်ႈမၼ်းပေႃး ဢၼ်လႂ်တီႈမၼ်းယၢပ်ႇၼၼ်ႉ ႁႂ်ႈမၼ်းပေႃးငၢႆႈ၊ ဢၼ်လႂ်တီႈမၼ်းၵႆၼၼ်ႉ ႁႂ်ႈမၼ်းပေႃးၸမ်။ ၼႆႉၵေႃႈပဵၼ်လွၵ်းလၢႆး တႃႇဢၼ်ႁဝ်းတေလႆႈႁၢင်ႈႁႅၼ်း တီႈယူႇတၼ်းသဝ်း ႁၢင်ႈႁႅၼ်း ဢွင်ႈတီႈ တႃႇဢၼ်ႁဝ်းတေတေႃႇသူႈၸွမ်းယၢၼ်ႇသူႇၼႆႉ ၼင်ႇႁိုဝ်လႄႈ ႁဝ်းပေႃးတေဢွင်ႇပေႉ ၼင်ႇႁိုဝ်လႄႈ မၼ်းပေႃးတေထွႆလႄႈ ပုတ်းတူၵ်းၶၢတ်ႇၵႂႃႇလႆႈၼၼ်ႉ ၵေႃႈပဵၼ်လၢႆးဢၼ်ႁဝ်းတေလႆႈဢွၼ်ၵၼ် ယၢင်ႈသိုပ်ႇ ၼႂ်းၶၢဝ်းတၢင်း တေသိုပ်ႇၵႂႃႇ သဵၼ်ႈတၢင်းၼိပ်ႉပၢၼ်ႇ ၶတ်းၸႂ်တႃႇတေပိၵ်ႉဢပႄႇသီႇၽုမ်ႇမိ။ ပေႃးပိုတ်ႇၽတူၼိပ်ႉပၢၼ်ႇယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ပိုတ်ႇၵႂႃႇ ပိၵ်ႉၵႂႃႇလၢႆးလဵဝ်။ မၼ်းၵေႃႈႁဵတ်းၵၢၼ်ၸွမ်းၵၼ်ၼႃႇ၊ တိုၼ်းပိၵ်ႉလႄႈ တိုၼ်းပိုတ်ႇၵမ်းလဵဝ်။ ပေႃးမၢၵ်ႈၶိုၼ်ႈမႃး ၽႃႇသပ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇယဝ်ႉၼႆၵေႃႈ ဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိပုင်ႇၼၼ်ႉ မၼ်းၵေႃႈပိၵ်ႉပႅတ်ႈၵမ်းလဵဝ်။ သုၵတိပုင်ႇ တၢင်းၼႃႈၼၼ်ႉၼႆၵေႃႈ ပိုတ်ႇဝႆႉထႃႈၵမ်းလဵဝ်။ မိူင်းၽီလႄႈသင် မိူင်းသၢင်လႄႈသင် ႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ။ လႆႈဝႃႈ ၵိူတ်ႇမႃး ၽဝၸၢတ်ႈပၢၼ်ၼႆႉ သုၶ ဢၼ်တေၵတ်းယဵၼ်ၼႂ်းမိူင်းၵူၼ်း ၼႂ်းၽဝၸၢတ်ႈၼႆႉလႄႈသင်၊ သုၶ တၢင်းၼႃႈ တီႈဢၼ်မၼ်းတေၵိူတ်ႇၶိုၼ်ႈမႃး တၢင်းၼႃႈၼၼ်ႉလႄႈသင် တေႃႇထိုင်ပေႃးႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ပိူၼ်ႈႁွင်ႉဝႃႈ သုၶၶွင်ဢရိယႃႇၼၼ်ႉၼႆႉ မၼ်းပဵၼ်သုၶသၢမ်ပိူင်ဝႃႈ။ သုၶၼႂ်းမိူင်းၶူင်းၵၢင် ၽဝၸၢတ်ႈ တီႈဢၼ်ႁဝ်းပဵၼ်ယူႇ မီးယူႇ မီးတႄႉပဵၼ်တႄႉယူႇမိူဝ်ႈလဵဝ်ၼႆႉ ပဵၼ်ၸႂ်ဢရိယႃႇသေႃးတႃႇပၼ်ႇဝႃႈ။ သင်ဝႃႈသုတ်းၼႂ်းၽဝၸၢတ်ႈပၢၼ်ၼႆႉၵႂႃႇယဝ်ႉၼႆ ႁွတ်ႈတေႃႇထိုင်မိူင်းၽီ ဢရိယႃႇသေႃးတႃႇပၼ်ႇၼၼ်ႉ ယဝ်ႉယူႇၼႂ်းမိူင်းၽီ ဢမ်ႇပေႃးၶိုၼ်းလႆႈမႃးယူႇၼႂ်းတုၵတိ ဢဝ်တင်ႈတႄႇသတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ပိူၼ်ႈႁွင်ႉဝႃႈ ၵၢမ်ႇလမ်ၼႆႉ မၼ်းလပ်းပႅတ်ႈ ပိၵ်ႉပႅတ်ႈ သမ်ႉၵိုတ်းၵၢမ်ႇၶၢဝ် လႄႈ ၵၢမ်ႇသႂ် တီႈမၼ်းယင်းတိုၵ်ႉၶၢင်ႉလႄႈ လီလႄႈၵႂႃႇၸၢမ်ႇပူၺ်ႇ ၵွပ်ႈပိူဝ်ႈၵၢမ်ႇလမ်ၼႆႉ မၼ်းတေလႆႈၶၢမ်ႇ ၵွပ်ႈပိူဝ်ႈၼၼ်ၼႃႇ တႃႇတေပိၵ်ႉပႅတ်ႈလႆႈ ဢပႄႇသီႇၽုမ်ႇမိၼၼ်ႉၼႆႉၵေႃႈ ႁဝ်းတေလႆႈဢဝ် ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇၼႆႉ တူၵ်းၵႂႃႇ။ ယွၼ်ႉၼၼ်လႄႈ ဢမ်ႇၶႂ်ႈယွၼ်း ဢမ်ႇၶႂ်ႈလႆႈၵေႃႈ မၼ်းတိုၼ်းလႆႈဢႃႈ။ သုၵ်းသၢမ်ပိူင်သၢမ်ဢၼ်ၼၼ်ႉ သုၵ်းၼႂ်းမိူင်းၽီ သုၶၵတ်းယဵၼ်ၼႂ်းမိူင်းၶူင်းၵၢင်လႄႈသင်၊ သုၶၵတ်းယဵၼ်ၼႂ်းမိူင်းၽီသၢင်လႄႈသင်၊ သုၶၼႂ်းၼိပ်ႉပၢၼ်ႇ တီႈဢၼ်ထိုင်တီႈယဝ်ႉတူဝ်ႈလီၵႂႃႇ ငၢမ်းယဝ်ႉၼႆႉ ဢၼ်ၼႆႉၸင်ႇတေၵိုင်ႇတၢၼ်ႇဝႃႈ ပဵၼ်သုၶ ၼႂ်းလေႃးၵုတ်ႉတရ ၼႂ်းလေႃးၵီႇၼႆႉၵေႃႈ တေႃႇထိုင်ပေႃးသုတ်း ႁွတ်ႈၸွတ်ႇထိုင်တီႈလေႃးၵုတ်ႉတရ ႁွတ်ႈထိုင်တီႈၼိပ်ႉပၢၼ်ႇ တီႈၵတ်းယဵၼ်ၼႆႉ ဢၼ်ၼႆႉႁွင်ႉဝႃႈ သုၵ်းသၢမ်ပိူင်ဝႃႈ၊ သုၵ်းမိူင်းၶူင်းၵၢင်၊ သုၵ်းမိူင်းၽီမိူင်းသၢင်၊ သုၵ်းမိူင်းၼိပ်ႉပၢၼ်ႇဝႃႈ။ ပေႃးပဵၼ်သေႃးတႃႇပၼ်ႇ ပဵၼ်ဢရိယႃႇသေႃးတႃႇပၼ်ႇၼၼ်ႉ ပဵၼ်သၵတႃႇၵၢမ်ႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ သုၶၼႂ်းမိူင်းၵူၼ်း၊ သုၶၼႂ်းမိူင်းၽီ ႁွတ်ႈၸွတ်ႇထိုင်တီႈသုၶမိူင်းၼိပ်ႉပၢၼ်ႇဝႃႈ။ ပေႃးပဵၼ်ဢၼႃႇၵၢမ်ႇၼႆၼႆႉ မၼ်းသုၶၼႂ်းမိူင်းၶူင်းၵၢင်၊ ဝၢႆးသေၼၼ်ႉမႃးၼႆႉၵေႃႈ သမ်ႉၵႂႃႇသုၶယူႇၼႂ်းမိူင်းသၢင်၊ ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ သုၶယူႇၼႂ်းမိူင်းၼိပ်ႉပၢၼ်ႇ။ သင်ဝႃႈပဵၼ်ဢရထၽူဝ်ႇၼၼ်ႉၼႆၵေႃႈ မၼ်းလႆႈၸႂ်ဢမ်ႇတၢႆယဝ်ႉၼႆႉ မၼ်းပဵၼ်ၵိရိယႃႇၵူၺ်းၼႃႇ။ မၼ်းတိုၼ်းမီးသုၶပိူင်ၼိုင်ႈပိူင်လဵဝ်ၵူၺ်းဝႃႈ။ သုၶပိူင်ၼိုင်ႈပိူင်လဵဝ် ပဵၼ်သုၶၼႂ်းၼိပ်ႉပၢၼ်ႇ။ ႁွင်ႉဝႃႈ ပေႃးဝႃႈယင်းတိုၵ်ႉမီးတူဝ်ယူႇၼၼ်ႉၼႆၵေႃႈ ပိူၼ်ႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ၵိလေႇသႃႇ ဢၼ်တီႈမၼ်းမီးယူႇ 1500 ၼၼ်ႉ မၼ်းၵွႆပႅတ်ႈသဵင်ႈသဵင်ႈ၊ မၼ်းႁွင်ႉဝႃႈပဵၼ် သဢုပတိသေႇသၼိပ်ႉပၢၼ်ႇ၊ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ။ ႁွင်ႉဝႃႈ လႆႈၽေႃးထိၺၢၼ်ႇၼႆႉ ပေႃးပဵၼ်ဢရထၽူဝ်ႇယဝ်ႉၼႆၵေႃႈ မၼ်းၵေႃႈပိၵ်ႉပႅတ်ႈတင်းမူတ်းတင်းသဵင်ႈ။ ၶၼ်ႇထႃႇ ၵိလေႇသႃႇလူင်ၼႆႉၼႆၵေႃႈ ၽႃႇသပ်းတတ်းပႅတ်ႈ။ ၵူၺ်းၵႃႈ ယင်းတိုၵ်ႉမီးၶၼ်ႇထႃႇႁႃႈပိူင်ႁႃႈပႃး ယင်းတိုၵ်ႉလူဝ်ႇလႆႈၸႂ်ႉယူႇ ၼႂ်းၽဝၸၢတ်ႈၵမ်းလိုၼ်းသုတ်းၼႃႇ ၼႂ်းၸၢတ်ႈၼႆႉၼႆႉၼႆၵေႃႈ ပေႃးၸႂ်ႉယဝ်ႉ ယဝ်ႉၵႂႃႇယဝ်ႉ ပေႃးထိုင်မိူဝ်ႈတေတၢႆမႃးယဝ်ႉၼႆၵေႃႈ ဢၼ်ၼၼ်ႉၸင်ႇတေသုၶၼႂ်းဢၼုပတိသေႇသၼိပ်ႉပၢၼ်ႇ ႁွင်ႉဝႃႈ လပ်းၶၼ်ႇထႃႇလႆႈယဝ်ႉၼႆၵေႃႈ သုၶပိူင်ၼိုင်ႈပိူင်လဵဝ် ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ဢၼ်ၼႆႉ ဢၼ်တီႈဢၼ်ႁဝ်းယၢမ်ႈၶေႃ ယၢမ်ႈယွၼ်း ယၢမ်ႈလူ ယၢမ်ႈထွမ်ႇၼၼ်ႉ ပေႃးပဵၼ်ၼၼ်ၵွၼ်ႇဝႃႈ မၼ်းၸင်ႇတေဝႃႈပဵၼ်သုၶတႄႉဝႃႈၼၼ်။ ပေႃးဢမ်ႇပဵၼ်ၼၼ်ၼႆတႄႉၵေႃႈ မၼ်းသုၶလႆႈဝႃႈ မၼ်းတုၵ်ႉၶၵမ်ႈၼမ်ဝႃႈ သုၶၼႂ်းပၢႆးၵႄႇဝႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉၼႆႉ မၼ်းယူႇၼႂ်းမိူင်းဢပႄႇသီႇၽုမ်ႇမိ။ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ၼၼ်ႉပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်း။ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ မၼ်းပဵၼ်တႃႇဢၼ်တီႈႁဝ်းမႃးဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၵၢမ်ႇဢွၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈၵၢမ်ႇဢွၼ်မႃးယဝ်ႉၼႆလႄႈ မၢင်ၵေႃႉၵေႃႈႁၢင်ႈလီ မၢင်ၵေႃႉၵေႃႈႁၢင်ႈၸႃႉ မၢင်ၵေႃႉၵေႃႈသုင် မၢင်ၵေႃႉၵေႃႈတႅမ်ႇ မၢင်ၵေႃႉၵေႃႈၶၢဝ် မၢင်ၵေႃႉၵေႃႈလမ် မၢင်ၵေႃႉၵေႃႈမီးပိၺ်ႇၺႃႇတၢင်းႁူႉတၢင်းမေႃၼမ် မၢင်ၵေႃႉၵေႃႈမီးပိၺ်ႇၺႃႇတၢင်းႁူႉတၢင်းၼမ်ၵႄႇ။ မၼ်းမိူၼ်ၵၼ်သေတႃႉၼႆၵေႃႈ ၵူၺ်းၵႃႈ ဢၼ်မၼ်းမိူၼ်ၵၼ်ၼၼ်ႉ ႁဝ်းမီးႁူ မီးတႃ မီးႁူးလင် မီးသူပ်း မီးတူဝ် မီးၸႂ်ၼႆႉ မီးဢင်ႇၵႃႇလၵ်ႉၶၼႃႇ 32 ၼႆႉ တဵမ်ထူၼ်ႈ။ ဢၼ်ၼႆႉပွင်ႇဝႃႈ ၽႂ်ၵေႃႈဢမ်ႇယွမ်းၽႂ် ၽႂ်ၵေႃႈဢမ်ႇၸုတ်ႈ ၽႂ်ၵေႃႈဢမ်ႇလိူဝ် မီးမိူၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ် ၵၢမ်ႇဢၼ်ၼႆႉၼႆႉၼႆႉ ပွင်ႇဝႃႈႁဝ်းၽဵင်ႇၵၼ်။ မၼ်းမီးတီႈဢၼ် လူဝ်ႇလႆႈၵဝ်ၼိူဝ်လိူဝ်မႂ်း မႂ်းၼိူဝ်လိူဝ်ၵဝ် ၵဝ်မီးၼမ်လိူဝ်မႂ်း မႂ်းမီးၵႄႇလိူဝ်ၵဝ် ဢၼ်ဝႃႈတႄႉ ၵဵဝ်ႇၵပ်းလွင်ႈ ဢင်ႇၵႃႇလၵ်ႉၶၼႃႇႁဝ်းတႄႉ မၼ်းဢမ်ႇၸၢင်ႈၵႂႃႇ ၽႂ်မီးလိူဝ်ၽႂ်ဢႃႈ။ ၵွပ်ႈပိူဝ်ႈမီးမိူၼ်ၵၼ်ၵူႈၵေႃႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းလိူၵ်ႈၵိူတ်ႇလႆႈဢႃႈ။ သင်ဝႃႈလိူၵ်ႈၵိူတ်ႇလႆႈတႄႉ ၵေႃႉလႂ်ၵေႃႈ ၶႂ်ႈမုင်ႈမွင်းသူးတွင်း ၶႂ်ႈၵႂႃႇလိူၵ်ႈၵိူတ်ႇတီႈပေႃႈလီမႄႈလီ ၶႂ်ႈၵႂႃႇၵိူတ်ႇတီႈဝၢၼ်ႈလီမိူင်းလီ ၶႂ်ႈၵႂႃႇၵိူတ်ႇတီႈဢၼ်ပဵၼ်ၸဝ်ႈပဵၼ်ၶုၼ်ဢႃႈ။ ၵွပ်ႈပိူဝ်ႈၵၢမ်ႇတၢင်းလင်မၼ်းဢွၼ်မႃးယဝ်ႉၼႆလႄႈ ၵူၺ်းၵႃႈၵၢမ်ႇမၼ်းဝႃႈၼၼ်ႉၼႆႉ ပေႃးႁဝ်းတေၵႂႃႇၼႄးၵၢမ်ႇၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းတေၵႂႃႇၼႄးၵၢမ်ႇဝႃႈ ၵၢမ်ႇႁဝ်းဢမ်ႇလီလူးၼႆၵေႃႈ ဢမ်ႇလႆႈၼင်ႇၵဝ်ႇ။ ဢၼ်လီဢမ်ႇလီ ဢၼ်မၢၵ်ႈမီး လီပဵၼ်ဢမ်ႇပဵၼ်ၼၼ်ႉ မၼ်းမီးတီႈႁဝ်းလူဝ်ႇၵႆႉ မီးတီႈႁဝ်းလူဝ်ႇႁဵတ်းႁဵၼ်းဢဝ်။ လွင်ႈပၢႆးႁူႉပၢႆးမေႃ ပေႃးႁဝ်းဢမ်ႇမေႃၼႆၵေႃႈ ႁဝ်းလူဝ်ႇႁဵၼ်းဢဝ် လွင်ႈပၢႆးႁူႉပၢႆးမေႃ။ သင်ဝႃႈႁဝ်းပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်းၵႂႃႇယဝ်ႉၼႆ ႁဝ်းမီးလုၵ်ႈမီးလၢၼ် မီးၸိူဝ်ႉမီးၶိူဝ်းၼႆၵေႃႈ ႁဝ်းၵေႃႈသမ်ႉလူဝ်ႇပၼ်ႁႅင်းၼႆလႄႈ ႁႂ်ႈၶဝ်ပေႃးလႆႈႁဵၼ်းႁူႉဢဝ် လွင်ႈတၢင်းပိင်ႇၺႃႇ တၢင်းမေႃတၢင်းႁူႉ။ ၸူဝ်ႈဢၼ်ႁဝ်းပဵၼ်ပေႃႈပဵၼ်မႄႈ ႁဝ်းဢမ်ႇမီးပိင်ႇၺႃႇတၢင်းႁူႉၼႆၵေႃႈ ဢၼ်ပဵၼ်ၼေႃႇတႅၼ်းၶိူဝ်း တႃႇတေၽုတ်းဢွၵ်ႇမႃးတၢင်းလင်တၢင်းၼၼ်ႉၼႆၵေႃႈ ႁဝ်းလူဝ်ႇႁူႉၸၵ်းပၼ်ဝႃႇပၼ်ႁႅင်း ႁူႉၸၵ်းဢဝ်ၵႂႃႇသင်ႇသွၼ် ႁႂ်ႈပိူၼ်ႈသင်ႇသွၼ်ၼႆႉ ႁဝ်းသွၼ်ဢမ်ႇလႆႈၼႆၵေႃႈ ႁဝ်းလူဝ်ႇႁႂ်ႈပိူၼ်ႈသွၼ်။ တီႈဢၼ်ပိူၼ်ႈမီးပၵ်းပိူင် မီးၸီးၵၢၼ်းဢၼ်ၵတ်ႉၶႅၼ်ႇၼၼ်ႉ ႁဝ်းၵေႃႈသမ်ႉတေလႆႈတႅပ်းတတ်းၼႆလႄႈ ဢဝ်ၵႂႃႇသင်ႇၵႂႃႇသွၼ် ႁႂ်ႈၶဝ်ပေႃးမီးပႁုသုတ ႁႂ်ႈပေႃးမီးပိင်ႇၺႃႇတၢင်းႁူႉတၢင်းမေႃ။ ဢၼ်ၼႆႉသမ်ႉပဵၼ်ပုၼ်ႈၽွၼ်း တႃႇဢၼ်ႁဝ်းတေပၼ်ဝႃႇပၼ်ႁႅင်းလႆႈ။ ၵွပ်ႈပိူဝ်ႈၼၼ် မိူၼ်ၼင်ႇတူဝ်ႁဝ်း တီႈဢၼ်ႁူႉငၢႆႈႁၼ်ငၢႆႈလိူဝ်ပိူၼ်ႈၼႃႇၼၼ်ႉၼႆၵေႃႈ ႁဝ်းတေလႆႈဝူၼ်ႉဝႃႈ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈသေတႃႉၼႆၵေႃႈ တႃႇဢၼ်ႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းႁဵတ်းဝႆႉ ႁဝ်းၵေႃႈလႆႈမႃးႁဵတ်းႁၢႆႉဝႆႉၼႆၵေႃႈ ႁဝ်းၵေႃႈလႆႈၶၢမ်ႇၼႂ်းၽဝၸၢတ်ႈၼႆႉ။ ႁဝ်းႁဵတ်းလီဝႆႉၼႆၵေႃႈ ႁဝ်းလႆႈၸၢမ်ႇၼႂ်းၽဝၸၢတ်ႈပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ၵူၺ်းၵႃႈ ပေႃးႁဝ်းတီႈၵၼ်ၵုမ်ႇၼႄးၵၢမ်ႇလီလီၼႆ ႁဝ်းသမ်ႉၶတ်းၸႂ်ၵျူဝ်းၸႃးၼင်ႇႁိုဝ်လႄႈ ႁဝ်းၵိူတ်ႇမႃးၽဝၸၢတ်ႈၼႆႉၼႆႉ မၼ်းပေႃးပဵၼ်ၼႆယဝ်ႉၼႆလႄႈ ႁဝ်းသမ်ႉၶတ်းၸႂ်ၵျူဝ်းၸႃးၼင်ႇႁိုဝ်လႄႈ ပေႃးတေလီလႄႈ သေဢွၼ်တွၼ်းလိူဝ်သေၵဝ်ႇထႅင်ႈ ႁဝ်းၵေႃႈသမ်ႉတေလႆႈႁဵတ်းဢဝ်ၼႂ်းၽဝၸၢတ်ႈပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်။ ဢၼ်ၵၢမ်ႇပိူၼ်ႈလီၼႆႉ မၼ်းမိူၼ်ၼင်ႇပိူၼ်ႈၽၢႆးႁိူဝ်းလူင်းၼမ်ႉ ၽၢႆးၵမ်းၼိုင်ႈၵေႃႈထိုင်ၵမ်းလဵဝ်။ ၵူၺ်းၵႃႈၵၢမ်ႇႁၢႆႉၼၼ်ႉၼႆႉ မၼ်းတေလႆႈၶတ်းၸႂ်ၽၢႆးႁိူဝ်းၶိုၼ်ႈၼိူဝ်ၼမ်ႉ ထိုင်ဝႃႈထိုင်ၼင်ႇၵဝ်ႇ မၼ်းမီးတီႈႁဝ်းၶတ်းၸႂ်ဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၵၢမ်ႇတူဝ်ၼႆႉၼႆၵေႃႈ ၶွင်ပုတ်ႉထၸဝ်ႈ သႃႇသၼႃႇပုတ်ႉထၸဝ်ႈႁဝ်းၼႆႉ တေလႆႈမေႃယုမ်ႇယမ်ၼိူဝ်ၵၢမ်ႇ။ ပေႃးႁဵတ်းလီၵေႃႈတေလႆႈလီ ႁဵတ်းႁၢႆႉၵေႃႈတေလႆႈႁၢႆႉ။ ႁဵတ်းႁၢႆႉလႆႈလီမၼ်းဢမ်ႇမီး ႁဵတ်းလီလႆႈႁၢႆႉမၼ်းဢမ်ႇမီး။ မိူဝ်ႈဢၵျွင်းဢၵျူဝ်းမၼ်းယင်းပႆႇသူင်ႇတိူဝ်းၼၼ်ႉၼႆၵေႃႈ မၢင်ၵေႃႉႁဝ်းႁၼ်ဝႃႈ ပိူၼ်ႈႁဵတ်းႁၢႆႉယူႇ ပိူၼ်ႈယင်းတိုၵ်ႉမၢၵ်ႈမီးလီပဵၼ်ယူႇ ယင်းဢမ်ႇႁၼ်ပိူၼ်ႈၵွတ်ႇပိူၼ်ႈၽၢၼ် ယင်းႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ယူႇၼႆ။ ၵွပ်ႈပိူဝ်ႈဢၵျူဝ်းတီႈဢၼ်ဢၵုသူဝ်ႇတီႈတူဝ်ၸဝ်ႈၵဝ်ႇႁဵတ်းၼႆႉ မၼ်းယင်းပႆႇႁွတ်ႈတိူဝ်း။ ၵွပ်ႈပိူဝ်ႈၵုသူဝ်ႇတၢင်းလင်လႆႈႁဵတ်းဝႆႉၼႆလႄႈ မၼ်းလႆႈမႃးၸၢမ်ႇပူၺ်ႈ မၼ်းၸႂ်ႉၶွင်ၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢၵျွင်း ဢၼ်တီႈမၼ်းႁဵတ်းဝႆႉလွင်ႈတၢင်းဢၵုသူဝ်ႇၼႆႉ မၼ်းယင်းပႆႇသူင်ႇၽွၼ်းဢၵျူဝ်းတိူဝ်းၼႆလႄႈ မၼ်းၵေႃႈယင်းပႆႇ ဢၵုသူဝ်ႇၼၼ်ႉ ၵၢမ်ႇႁၢႆႉၼႆႉ မၼ်းယင်းပႆႇႁဵတ်းၵၢၼ်တိူဝ်းၼႆလႄႈ မၼ်းၵေႃႈပႆႇထူပ်းပႆႇၺႃးတိူဝ်းၸိူင်ႉၼၼ်ၵူၺ်းၼင်ႇၵဝ်ႇ။ မၢင်ၵေႃႉၵေႃႈလႆႈထူပ်းလႆႈၺႃးၵမ်းလဵဝ် မၢင်ၵေႃႉၵေႃႈလႆႈထူပ်းလႆႈၺႃးၵေႃႈမီးၼႆ။ ၵူၺ်းၵႃႈႁဵတ်းသင်ဝႆႉၼႆၵေႃႈ မၼ်းတိုၼ်းဢမ်ႇပူၼ်ႉလႆႈလႃးလႃးၼႆ မၼ်းတိုၼ်းတေလႆႈၶၢမ်ႇ ႁဵတ်းႁၢႆႉ ႁဵတ်းမိူၵ်ႈ ႁဵတ်းလိူင်ႈဝႆႉၼႆၵေႃႈ ႁဵတ်းလီ ႁဵတ်းထွတ်ႈ ႁဵတ်းမျၢတ်ႈဝႆႉၼႆၵေႃႈ တိုၼ်းတေလႆႈၸၢမ်ႇ ဝၼ်းၼိုင်ႈၸဝ်ႉၸဝ်ႉ ဝႃႈၽၢတ်ႇ ၸၢတ်ႈၼႆႉဢမ်ႇလႆႈၸၢမ်ႇၼႆၵေႃႈ ၸၢတ်ႈတေမႃးတေလႆႈၸၢမ်ႇ။ ၸင်ႇဝႃႈ ၵၢမ်ႇတူဝ်ၼႆႉၼႆႉၼႆၵေႃႈ ႁဝ်းၵိူတ်ႇမႃးၽဝၸၢတ်ႈၼႆႉယဝ်ႉၼႆလႄႈ ၼင်ႇႁိုဝ်လႄႈ ပေႃးတေလီလႆႈသေၼႆႉထႅင်ႈ ႁဝ်းသမ်ႉတေလႆႈၶတ်းၸႂ် ၵၢမ်ႇဢၼ်မၼ်းမျၢတ်ႈ လွၼ်ႉတွၼ်းၵႄႈလိူဝ်ပိူၼ်ႈ သမ်ႉပဵၼ်သင်ၼႆ ပွင်ႇဝႃႈ ပေႃးႁႂ်ႈလီတႄႉ မၼ်းယူႇၼိူဝ်ၵၢမ်ႇၼႆႉလီလိူဝ်ပိူၼ်ႈ၊ တေလႆႈပူၼ်ႉၵၢမ်ႇၼႆႉလီလိူဝ်ပိူၼ်ႈ။ တႃႇတေၽႃႇသတ်းတတ်းပႅတ်ႈ လွင်ႈတၢင်းၵၢမ်ႇ ၵၢမ်ႇမၼ်းဝႃႈၼၼ်ႉ ၵၢမ်ႇလမ် ၵၢမ်ႇၶၢဝ် ၵၢမ်ႇသႂ် မီးယူႇသၢမ်ၵၢမ်ႇ။ တႃႇတေယူႇၼိူဝ်ၵၢမ်ႇလႆႈၼႆႉ ၼႆႉ တေၶတ်းၸႂ်ၶၢမ်ႈပူၼ်ႉပႅတ်ႈလႆႈ ဢေႃးၶလူင်သီႇမႄႈ။ ပေႃးၶၢမ်ႈပူၼ်ႉလႆႈ ဢေႃးၶလူင်သီႇမႄႈယဝ်ႉၼႆၵေႃႈ မီးၵၢမ်ႇၼႆႉ သုတ်းသဵင်ႈၵႂႃႇ။ လိူဝ်သေၵိရိယႃႇ ၼႂ်းၽဝၸၢတ်ႈၼႆႉ ပေႃးမၼ်းသုတ်းၵေႃႈသုတ်းၵႂႃႇ၊ ၽဝၸၢတ်ႈတၢင်းၼႃႈမႃးၵေႃႈ တေဢမ်ႇလႆႈမႃးၸႂ်ႉဝူတ်ႈထႅင်ႈယဝ်ႉ။ ဢၼ်ၼႆႉ ၵူၺ်းၵႃႈ မီးတီႈလႂ်ၼႆ မီးၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တႃႇတေယူႇၼိူဝ်ၵၢမ်ႇ တႃႇတေသွၵ်ႈႁႃၵၢမ်ႇ တႃႇတေပိၵ်ႉ ယႃႇပေမၼ်းမႃး ပေႃးသွင်ၼၼ်ႉၼႆၵေႃႈ ယႃႇပေမၼ်းမႃးလႆႈထူပ်းလႆႈၺႃးထႅင်ႈ လွင်ႈတၢင်းတုၵ်ႉၶၶၢၼ်ၸႂ် လွင်ႈတၢင်းတေၵႂႃႇတႄႇပတိသၼ်ႇထေႇ ၼႂ်းဢပႄႇသီႇၽုမ်ႇမီးၼႆႉၼႆ ယႃႇပေမၼ်းလႆႈမႃးထူပ်းမႃးၺႃးထႅင်ႈၼႆတႄႉၵေႃႈ ႁဝ်းႁႃးၵေႃႈ တေလႆႈၶတ်းၸႂ် ပေႉဢတ်ႉတလႄႈ တေလႆႈဢဝ်ဢတ်ႉတဢွၵ်ႇႁႂ်ႈလႆႈ။ ဢတ်ႉတ တိတ်ႉထိ လႄႈ ဝိၸိၵိတ်ႉသႃႇၼႆႉ ဢၼ်ၼႆႉပဵၼ်ႁူဝ်သိုၵ်းလူင် ၼႂ်းႁူဝ်သိုၵ်းလူင် 10 ၵေႃႉၼႆႉ ၼႂ်းၵိလေႇသႃႇ 10 တူဝ်ၼႆႉ ဢၼ်ၼႆႉ ၶဝ်ၵတ်ႉၶႅၼ်ႇလိူဝ်ပိူၼ်ႈ။ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းပဵၼ်ပုထုၸၼႃႇၼႆႉၼႆ တႃႇမၼ်းတေၶိုၼ်ႈယၢင်ႈပဵၼ်ဢရိယႃႇၼႆႉ မၼ်းၵေႃႈၸႂ်ႉၶၢဝ်းယၢမ်း ၸႂ်ႉဝေးလႃး ၸႂ်ႉလွင်ႈတၢင်းၼမ်ႉၵတ်ႉ ၸႂ်ႉလွင်ႈတၢင်းႁတ်းႁၢၼ်ႁဝ်းဢၼ်ၼိုင်ႈၼၼ်ႉၵေႃႈ ပေႃးတေဝႃႈ လႆႈဝႃႈမၼ်းၽႃႇသပ်းတတ်းပႅတ်ႈၼႆႉ မၼ်းၵေႃႈဢမ်ႇၸႂ်ႈၼမ်ၼင်ႇၵဝ်ႇ၊ မၼ်းၵႄႇၵၼ်မီးသွင်တူဝ်ၵူၺ်းၼႃႇ တႃႇတေၽႃႇသပ်းတတ်းပႅတ်ႈၼၼ်ႉ။ တေဝႃႈၼမ်ၵေႃႈဢမ်ႇၼမ်ၼင်ႇၵဝ်ႇ၊ တေဝႃႈဢမ်ႇၼမ်ၼႆၵေႃႈ ႁဝ်းၵေႃႈယင်းဢမ်ႇပႆႇယၢမ်ႈႁဵတ်း ဢမ်ႇပႆႇယၢမ်ႈႁွတ်ႈၼႆၵေႃႈ လႆႈဝႃႈၼမ်ၼင်ႇၵဝ်ႇ။ ၵွပ်ႈပိူဝ်ႈ ႁဝ်းယင်းတိုၵ်ႉႁဵတ်း တိုၵ်ႉၸႂ်ႉ တိုၵ်ႉၵျၢင်ႉ တိုၵ်ႉၵမ်ယူႇၼၼ်ႉလႄႈ မၼ်းၵေႃႈယုမ်ႇလူဝ်ႇလူဝ်ႇ ယုမ်ႇလူဝ်ႇလူဝ်ႇၼၼ်ႉၼႃႇ။ မီးတႄႉႁိုဝ်ၼေႃ ဢမ်ႇမီးတႄႉႁိုဝ်ၼေႃ ၼႆႉ မၼ်းၵေႃႈယင်းၵိူတ်ႇၵႂၢမ်းလင်းလေးသူင်သႆ ၵိူတ်ႇၵႂၢမ်းထၢင်ႇၽိတ်းထၢင်ႇၽိူၵ်ႇယူႇဝႃႈ ၼိပ်ႉပၢၼ်ႇလႄႈ မိူင်းၽီလႄႈသင်ၸိူဝ်းၼႆႉ မီးယူႇၼႆ။ တုၵ်ႉၶ ပေႃးတၢၼ်ႇၼႆႉၼႆႉ ႁဵတ်းတြႃးၼႆႉ တုၵ်ႉၶ ပေႃးတၢၼ်ႇၼႆႉတႄႉၵေႃႈ ဢမ်ႇၶႂ်ႈႁဵတ်းယဝ်ႉဢႃႈ။ ၵွႆးၵွႆးၵေႃႈဢဝ် ၵွႆးၵွႆးၵွႆးႁႃႁဵတ်းဢဝ်လွႆးလွႆးၼႆႉၼႃႇ ၵိုင်ႉၵၢင်ႉၵႂႃႇဝႆႉယဝ်ႉဢႃႈၼႆႉ။ ၵေႃႈလၢင်ႉဝႃႈ ၵဝ်တေဢမ်ႇတူၵ်းၼရၢႆးၼင်ႇၵဝ်ႇ ၵိူတ်ႇမႃးၵေႃႈ တေပဵၼ်ၵူၼ်းၶိုၼ်းယူႇၵႂႃႇ တေလႆႈပဵၼ်ၽီပဵၼ်သၢင်ယူႇၵႂႃႇ ၵၢၼ်တၢင်းလီၸဝ်ႈၵဝ်ႇၵေႃႈ ႁဵတ်းဝႆႉၼမ်ယဝ်ႉလူးၼႆႉ။ ပေႃးဝႃႈႁဝ်းႁဵတ်းၸိူင်ႉၼၼ်ၵႂႃႇ ပေႃးမၼ်းၸဵပ်း မၼ်းတုၵ်ႉၶၶၢၼ်ၸႂ်မႃး ၸႂ်တူဝ်ၼၼ်ႉ ႁဝ်းတေၽုတ်းပေႃႇမႃး။ ပေႃးၸႂ်တူဝ်ၼၼ်ႉ ႁဝ်းၽုတ်းပေႃႇမႃးယဝ်ႉၼႆတႄႉၵေႃႈ တၢၼ်ႇမၼ်းတေႁႂ်ႈႁဝ်းၵႂႃႇတၢင်းၼႃႈၼႆႉ မၼ်းဢမ်ႇပေႃးၶႂ်ႈမီးဢႃႈ။ ပေႃးႁဝ်းၵၢၼ်ႉ ႁဝ်းၵၢၼ်ႉတိၵ်းတိၵ်း ႁဝ်းတွင်းဝႆႉ ႁဝ်းႁဵတ်းၵၢၼ်တြႃးၵေႃႈ မိူၼ်ၵၼ်ဢႃႈ။ ပေႃးႁဝ်းယၢမ်ႈၵၢၼ်ႉၼႆ ႁဝ်းၵေႃႈၵၢၼ်ႉတိၵ်းတိၵ်းဢႃႈ၊ ၵႂႃႇတၢင်းလႂ်ၵေႃႈ ၵၢၼ်ႉတိၵ်းတိၵ်းဢႃႈ။ ပေႃးႁဝ်းၽၢၼ်ႇလႆႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇယဝ်ႉၼႆၵေႃႈ ႁဝ်းၵႂႃႇတၢင်းလႂ်ၵေႃႈ ဢမ်ႇၵၢၼ်ႉဢႃႈ။ မိူၼ်ႁဝ်းၵႂႃႇႁဵၼ်းႁူႉဢဝ်လွင်ႈပၢႆးတိုၵ်းသိုၵ်းၼၼ်ႉၼႃႇ။ ပေႃးႁဝ်းဢွင်ႇပေႉသိုၵ်းယဝ်ႉၼႆ ႁဝ်းႁူႉလွင်ႈတွၵ်ႇလၢႆး တႃႇတေတေႃႇသူႈၸွမ်းသိုၵ်း ၵိလေႇသႃႇယဝ်ႉၼႆတႄႉၵေႃႈ ၸွင်ႇဝႃႈ တီႈၵေႇသုတ်းမၼ်းၼႆႉ ဢၼ်ႁဝ်းဢွၼ်ၵၼ်မႃးၼင်ႈတြႃးၼႆႉ ပွၵ်ႈလႂ် 2 ၸူဝ်ႈမူင်းၼၼ်ႉ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ ဝၼ်းလႂ် 8 ၸူဝ်ႈမူင်းၼႆႉၼႆႉ ပေႃးႁဝ်းဢမ်ႇၵၢၼ်ႉၼႆၵေႃႈ ပွင်ႇဝႃႈ ႁဝ်းၵေႃႈဢွင်ႇပွႆးၵႂႃႇ ဢွင်ႇပွႆးၵႂႃႇၼေႃႈ။ မိူၼ်ႁဝ်းလႆႈပွႆးယဝ်ႉဢႃႈ။ ပေႃးပဵၼ်ၼၼ်ၼႆ ႁဝ်းၵေႃႈယူႇတီႈလႂ် သဝ်းတီႈလႂ်ၵေႃႈ ဢၼ်ဝႃႈတေၵၢၼ်ႉၼႆႉ ဢမ်ႇမီး။ ပေႃးႁဝ်းၶၢမ်ႇယၢပ်ႇ ၶၢမ်ႇတုၵ်ႉၶ တင်ႈတႄႇႁူဝ်ပိုင်းမၼ်း ၶၢမ်ႇတုၵ်ႉၶ တင်ႈတႄႇမိူဝ်ႈဢၼ်ႁဝ်းယင်းတိုၵ်ႉမီးဝႃႇမီးႁႅင်း ယင်းတိုၵ်ႉႁဵတ်းလႆႈယူႇၼႆႉ တႄႇဝႃႈ ၵႂၢမ်းၵူၼ်းမိူဝ်ႈၵွၼ်ႇဝႃႈတႄႉ လူဝ်ႇႁဵတ်းမိူဝ်ႈၸဝ်ႉၸဝ်ႉ ႁဵတ်းၵၢၼ်ႁဵတ်းငၢၼ်းသင်ၵေႃႈယဝ်ႉ ႁဵၼ်းပၢႆးႁူႉပၢႆးမေႃသင်ၵေႃႈယဝ်ႉ ႁဵၼ်းပိင်ႇၺႃႇသင်ၵေႃႈယဝ်ႉ လွင်ႈတၢင်းတုၵ်ႉၶ လွင်ႈတၢင်းတေလႆႈၸႂ်ႉဝႃႇၸႂ်ႉႁႅင်းၸဝ်ႈၵဝ်ႇၼၼ်ႉၼႆၵေႃႈ လူဝ်ႇလႆႈၶတ်းၸႂ်မိူဝ်ႈယင်းတိုၵ်ႉၼုမ်ႇ လူဝ်ႇၶတ်းၸႂ်မိူဝ်ႈယင်းတိုၵ်ႉၸဝ်ႉတိုၵ်ႉၸဵဝ်း ၼႆၼႃႇ။ ပေႃးဝၢႆးမႃးၼႆ ႁဝ်းတေတုၵ်ႉၶ ၼႆ ပေႃးႁဝ်းဢမ်ႇမီးပိင်ႇၺႃႇတၢင်းႁူႉ ႁဝ်းဢမ်ႇမီးငိုၼ်းမီးၶမ်း ႁဝ်းတေတုၵ်ႉၶ ပေႃးႁဝ်းပျေႃႇ ႁဝ်းမူၼ်ႈမိူဝ်ႈယင်းတိုၵ်ႉၼုမ်ႇၼႆၼႆ ပေႃးဝၢႆးမႃးထဝ်ႈမႃး ႁဝ်းတေတုၵ်ႉၶ မၼ်းဝႃႈ ယိူၼ်ႉဢဝ်လႄႈ တၢင်းယၢပ်ႇတၢင်းတုၵ်ႉၶၼႆႉ ပေႃးႁဝ်းယၢပ်ႇၵႂႃႇ မၼ်းတေလႆႈသႃႇ ပေႃးႁဝ်းၶၢမ်ႇယၢပ်ႇဝႆး ၶၢမ်ႇယၢပ်ႇတုၵ်ႉၶဝႆးၼႆၵေႃႈ ဝၢႆးမႃး ႁဝ်းတေသိူဝ်းသႃႇ ႁဝ်းတေၵတ်းယဵၼ် ၵမ်းမိူဝ်ႈၵွၼ်ႇပိူၼ်ႈၵႆႉလၢတ်ႈၼႃႇ ၼၼ်ႉၵေႃႈ ထႅင်ႈၶေႃႈၼိုင်ႈသမ်ႉ ပေႃးယိူၼ်ႉလႆႈၵေႃႈ ပဵၼ်တႅင်ႈၶမ်း ယိူၼ်ႉလႆႈၵေႃႈ ပဵၼ်လမ်းမႆႉ ပဵၼ်တုမ်မႆႉၼၼ်ႉ ယိူၼ်ႉလႆႈၵေႃႈ ပဵၼ်တႅင်ႈၶမ်းၸိူဝ်းလႃႇ။ ပေႃးမၼ်းပဵၼ်ၶမ်းၸႅတ်ႈၼႆတႄႉၵေႃႈ ၾႆးၶႂ်ႈၽဝ်ၵေႃႈၽဝ်ဢႃႈ ဢၼ်ၵႅၵ်ႉမၼ်းတေႁၢႆၵႂႃႇသဵင်ႈသဵင်ႈ ၵိုတ်းတင်းဢၼ်ၸႅတ်ႈမၼ်းၵူၺ်း ၸင်ႇဝႃႈၶမ်းမၼ်းမီးၵႃႈမီးၶၼ်ၼၼ်ႉ။ မိူၼ်ၼၼ်ၼင်ႇၵဝ်ႇ တႃႇတေၽဝ်ၵိလေႇသႃႇႁဝ်းၼၼ်ႉၼႆၵေႃႈ ပေႃးၵိလေႇသႃႇတူၵ်းၵႂႃႇယဝ်ႉ ဢၼ်ၸႅတ်ႈၼႆႉ မၼ်းမိူၼ်ၶမ်းဢႃႈ မၼ်းၵေႃႈပဵၼ်ၶမ်းယူႇၼၼ်ႉ မၼ်းလေႃးသင် ၸင်ႇဝႃႈၶမ်းၼႆႉမီးၵႃႈမီးၶၼ်။ ပေႃးႁဝ်းဢမ်ႇယိူၼ်ႉလႆႈၼႆၵေႃႈ ပဵၼ်တုမ်မႆႉ မႆႉၼႆႉမၼ်းၶႂ်ႈၶႅင်ၵေႃႈ မီးၵႃႈၶၼ်ၵေႃႈ ပေႃးၺႃးၾႆးဢဝ်ၵေႃႈ ၵႃႈလႆႈပဵၼ်ထဝ်ႈသဵင်ႈသဵင်ႈ ဝႃႈပိူဝ်ႈၼၼ်ၼႆ။ ဢၼ်ၼႆႉၵေႃႈ ပဵၼ်ၶေႃႈတီႈဢၼ်ႁဝ်းထုၵ်ႇလီဢဝ်ဝႆႉသႂ်ႇၼႂ်းဢူၵ်းၼႂ်းၸႂ်။ ၵႃႈမၼ်းဝႃႈၼၼ်ၼႆၵေႃႈ ႁဝ်းလူဝ်ႇၶတ်းၸႂ် ႁႂ်ႈမၼ်းလီလိူဝ်သေဢွၼ်တွၼ်းလိူဝ်သေၵဝ်ႇ။ ပေႃးဝႃႈၸၢတ်ႈပၢၼ်ၼႆႉပဵၼ်ၼႆယဝ်ႉ ၸၢတ်ႈတၢင်းၼႃႈမႃးၼၼ်ႉ ၼင်ႇႁိုဝ်ႁဝ်းတေဢမ်ႇမႃးထူပ်းမႃးၺႃး တေဢမ်ႇလႆႈမႃးတုၵ်ႉၶပေႃးသွင်ထႅင်ႈၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်။ ၵၢၼ်ၶတ်းၸႂ်ၼႆႉပဵၼ်သင်ၼႃႇ တေလႆႈမီးဝီႇရိယ မၼ်းမီးသၢမ်ပိူင်ၼႃႇ ၵႃႇမႄႈ ဝီႇရိယ ၺၢၼ်ႇ မီးသၢမ်ဢၼ် ဢၼ်လူဝ်ႇၸွမ်းၵၼ်။ ပေႃးႁဝ်းတေၵႂႃႇၼႄးၵၢမ်ႇၼႆ ပေႃးၵၢမ်ႇလီၵေႃႈ မၼ်းတေမႃးၵႂႃႇ၊ ပေႃးၶုတ်းႁႆႈၶုတ်းသူၼ် တေလႆႈငိုၼ်းလႆႈၶမ်းယူႇၵူၺ်းၼႆ ဝၼ်းၼိုင်ႈမႃး ၸဝ်ႉၸဝ်ႉတေမၢၵ်ႈမီးလီပဵၼ်ယူႇၵူၺ်း တေပဵၼ်သထေးလူင် တေဢွင်ႇမႅၼ်ယူႇၵူၺ်း ဢွင်ႇမၢၼ်ယူႇၵူၺ်းၼႆ ပေႃးႁဝ်းမုင်ႈမွင်းၵၢမ်ႇၸိူင်ႉၼၼ်ၼႆ မၼ်းမိူၼ်ၼင်ႇၾူၼ်တူၵ်းမႃးၼိူဝ်ၵၢင်ႁၢဝ်လူး။ ပေႃးႁဝ်းဢမ်ႇႁဵတ်း ဢမ်ႇၶတ်းၸႂ်ဢဝ်ၼႆၵေႃႈ မၼ်းဢမ်ႇလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇမီးဝီႇရိယ လွင်ႈတၢင်းၶတ်းၸႂ် ဢမ်ႇမီးလွင်ႈတၢင်းၼမ်ႉၵတ်ႉ ႁဝ်းႁဵတ်းၵၢၼ်ဢၼ်လႂ်ၼႆ ပေႃးႁဝ်းဢမ်ႇပႃးၸႂ်ၵၢၼ်ဢၼ်ၼၼ်ႉၵေႃႈ မၼ်းဢမ်ႇဢွင်ႇလႆႈၼင်ႇၵဝ်ႇ။ ႁဝ်းတေၵုမ်ႇၵၼ်ၼွၼ်းပႂ်ႉၵၢမ်ႇ ၼင်ႈပႂ်ႉၵၢမ်ႇၼႆလႄႈ ဢမ်ႇႁဵတ်းၵၢၼ် တႃႇတေႁႂ်ႈမၼ်းပူၼ်ႉၵၢမ်ႇလႆႈၼၼ်ႉၼႆၵေႃႈ မၼ်းၵေႃႈၵႃႈလႆႈ ၽဝၸၢတ်ႈပၢၼ်ၼႆႉၵေႃႈ ပေႃးမိူၼ်ၼႆဢႃႈ။ ၸၢတ်ႈတေမႃးသမ်ႉၶိုၼ်းၼႃႇလိူဝ်ၼႆႉထႅင်ႈဝႃႈ မၼ်းဢမ်ႇၸႂ်ႈဝႃႈတေလီလိူဝ်ၼႆႉဝႃႈ။ ပေႃးႁဝ်းယင်းဢမ်ႇၶတ်းၸႂ်မိူဝ်ႈၼႆႉဝႆႉ ပေႃးႁဝ်းယင်းဢမ်ႇပႆႇၶတ်းၸႂ်မိူဝ်ႈႁဝ်းတိုၵ်ႉမီးလူမ်းႁၢႆၸႂ်ၶဝ်ႈဢွၵ်ႇၼႆႉၼႆၵေႃႈ ႁဝ်းတေမူတ်းၶိင်ႇမူတ်းၶၢဝ်းမူတ်းယၢမ်းယဝ်ႉဝႃႈ။ ပွင်ႇဝႃႈ ပေႃးႁဝ်းမႃးတူၺ်းတီႈလူမ်းတူၺ်းၸႂ်ၶဝ်ႈဢွၵ်ႇၼႆႉ မၼ်းယင်းတိုၵ်ႉဢွၵ်ႇတိုၵ်ႉၶဝ်ႈၼႆႉ ပွင်ႇဝႃႈ ႁဝ်းယင်းတိုၵ်ႉႁဵတ်းလႆႈယူႇဢႃႈ။ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ၵၢၼ်တၢင်းလီဢၼ်ဝႃႈတႄႉ မၼ်းယင်းတိုၵ်ႉမီးတိုဝ်ႉတၢင်းတႃႇတေႁဵတ်းၵၢၼ်တၢင်းလီလႆႈယူႇ။ သင်ဝႃႈမိူဝ်ႈလႂ်ၼႆ ၵိုတ်းပႅတ်ႈယဝ်ႉၼႆတႄႉၵေႃႈ ယဝ်ႉဢႃႈ ၽဝၸၢတ်ႈပၢၼ်ၼႆႉၼႆႉ ဢမ်ႇၸၢင်ႈႁဵတ်းလႆႈဢႃႈ။ တႃႇတေလႆႈမႃးထူပ်းမႃးၺႃး ဢူၺ်းၵေႃႉထမ်ႇမမိတ်ႉသူၺ်ႇလီ၊ တႃႇတေလႆႈမႃးထူပ်းၺႃး သႃႇသၼႃႇပုတ်ႉထၸဝ်ႈ၊ တႃႇတေလႆႈမႃးထွမ်ႇတြႃးသဵတ်ႈၸႃႇ၊ တႃႇတေႁဝ်းတေမီးၸႂ်ယေႃးၼိသေႃးမၼသိၵႃႇရလႄႈ ယုမ်ႇယမ်သတ်ႉထႃႇလႄႈ ၵျၢင်ႉတိုဝ်းၵမ်ၵႂႃႇၼႆၵေႃႈ ဢမ်ႇငၢႆႈငၢႆႈယဝ်ႉ။ ပဵၼ်ဢၼ်ယၢပ်ႇတႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ် ၼိူဝ်ၽွင်းယၢမ်းလဵဝ်ၼႆႉၼႆၵေႃႈ ႁဝ်းၵေႃႈ ႁႂ်ႈပေႃးပွင်ႇၸႅင်ႈလႅင်းၸႂ် ႁႂ်ႈပေႃးတိုၼ်ႇႁူႉ ႁႂ်ႈႁဝ်းပေႃးတိုၼ်ႇႁူႉတူဝ်သေႇသေႇ ၵူႈၶိင်ႇၵူႈၶၢဝ်းယၢမ်း ၵၢၼ်တီႈဢၼ်ႁဝ်းႁဵတ်းၽွင်းယၢမ်းမိူဝ်ႈလဵဝ်ၼႆႉ ပုၼ်ႈတႃႇတူဝ်ၽႂ်လႄႈၸႂ်မၼ်း ဢမ်ႇၸႂ်ႈဝႃႈႁဝ်းထုၵ်ႇဝၢင်းၶပ်ႉ ထုၵ်ႇတဵၵ်းတဵင်ႁႂ်ႈႁဵတ်း ဢမ်ႇၸႂ်ႈၼႆ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းယူႇ ၵေႃႉလႂ်ၵေႃႉၼၼ်ႉၼႆႉ မၼ်းဢိမ်ႇၽႂ်ဢိမ်ႇမၼ်း မိူၼ်ႁဝ်းၵိၼ်ၶဝ်ႈၵိၼ်ၼမ်ႉဢႃႈ။ ႁဝ်းၵိၼ်ၼႆ ပိူၼ်ႈဢိမ်ႇၵေႃႈ မၼ်းဢမ်ႇပဵၼ်လႆႈ၊ ပိူၼ်ႈၵိၼ်ၼႆ ႁဝ်းသမ်ႉလီဢိမ်ႇၵေႃႈ ဢမ်ႇပဵၼ်လႆႈ။ မိူၼ်ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းႁဵတ်းၵေႃႈႁဝ်းလႆႈ၊ ႁဝ်းၶႆႈၵေႃႈႁဝ်းၺႃး၊ ပိူၼ်ႈၵေႃႈဢမ်ႇၸၢင်ႈၽိူဝ်ႇႁဝ်း၊ ႁဝ်းၵေႃႈဢမ်ႇၸၢင်ႈၽိူဝ်ႇပိူၼ်ႈ။ လိူဝ်သေလူဝ်ႇမွၵ်ႇၼႄၵၼ်ၵူၺ်း။ ၵူၺ်းၵႃႈ တီႈဢၼ်ၸိမ်းတူၺ်း ဢရသႃႇမၼ်းၼႆႉၵေႃႈ ႁူႉၽႂ်ႁူႉမၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ လွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ်ၼႆႉ ႁဝ်းႁဵတ်းၵၢၼ်သင်သေၵေႃႈယဝ်ႉယဝ်ႉ ၵၢၼ်ဝိပသ်သၼႃႇလႄႈသင် ၵၢၼ်မၢၵ်ႈမီးလီပဵၼ်ၼၼ်ႉလႄႈသင် ၼႆတႄႉၵေႃႈ တေလႆႈမီးလွင်ႈတၢင်းဝီႇရိယ တေလႆႈမီးလွင်ႈတၢင်းႁတ်းႁတ်း တေလႆႈမီးလွင်ႈတၢင်းၶတ်းၸႂ် ၵၢၼ်တီႈဢၼ်ႁဝ်းႁဵတ်းယူႇ။ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈယဝ်ႉ ၸွင်ႇဝႃႈၵူၼ်းပိူၼ်ႈမီးယူႇ မီးယူႇတိၵ်းတိၵ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈပိူၼ်ႈႁဵတ်းၵၢၼ် ၵွပ်ႈပိူဝ်ႈပိူၼ်ႈမေႃလၢတ်ႈ ၵွပ်ႈပိူဝ်ႈပိူၼ်ႈမေႃႁဵတ်း ပိူၼ်ႈယင်းၵိုတ်းလိုဝ်ႈ ပိူၼ်ႈယူႇဝၢဝ်းၵိၼ်မၢင် ယူႇၸရိူဝ်ႈၸရႃႇၵႂႃႇ ၶတ်းၸႂ်ႁဵတ်းၵၢၼ်ၵႂႃႇ ပိူၼ်ႈၵေႃႈမၢၵ်ႈမီးလီပဵၼ် ပိူၼ်ႈပေႃးဢမ်ႇလႆႈၵိုတ်းလႆႈလိုဝ်ႈလႆႈသဝ်း ပဵၼ်ၶုၼ်ဝၢၼ်ႈၶုၼ်မိူင်းလႄႈသင် ပဵၼ်သထေးလူင်လႄႈသင် ပဵၼ်ၵူၼ်းမဵဝ်းႁိုဝ် ဢၼ်တီႈပိူၼ်ႈမၢၵ်ႈမီးလီပဵၼ် တီႈပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပိူၼ်ႈၵိုတ်းလိုဝ်ႈ ပိူၼ်ႈၵေႃႈႁႃၶူၼ်ႉၶႂႃႉ လွင်ႈတၢင်းႁူႉတၢင်းမေႃ တီႈဢၼ်မၼ်းတေႁဵတ်းႁႂ်ႈၵတ်းယဵၼ်သိူဝ်းသႃႇ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ႁဵတ်းႁႂ်ႈၸၼ်ႉၵူၼ်းႁဝ်းၼၼ်ႉ ပေႃးလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႆတႄႉၵေႃႈ ပိူၼ်ႈၵေႃႈဢမ်ႇၵိုတ်းဢႃႈ ပိူၼ်ႈၵေႃႈ ႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ ႁဵၼ်းဢဝ်တီႈဢၼ်မၼ်း ဢမ်ႇပဵၼ်လႆႈၵေႃႈ ပိူၼ်ႈႁဵတ်းပဵၼ်လႆႈမႃးၼႆႉ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢၼ်ၼႆႉ ၵွပ်ႈပိူဝ်ႈမၼ်းမီးဝီႇရိယ မီးလွင်ႈတၢင်းၶတ်းၸႂ် မီးလွင်ႈတၢင်းပႃးၸႂ်လႄႈ ၶတ်းၸႂ်လႄႈ သိုပ်ႇႁဵတ်းၵၢၼ်မၼ်းၵႂႃႇ ၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ၸုပ်ႈၼိုင်ႈယဝ်ႉၸုပ်ႈၼိုင်ႈ ၵေႃႉၼိုင်ႈတၢႆၵႂႃႇ ၵေႃႉၼိုင်ႈသမ်ႉၶိုၼ်းသိုပ်ႇႁဵတ်းၵႂႃႇ ပေႃးဢဝ်ပၢႆးမၢၵ်ႈမီးလီပဵၼ် မိူၼ်ၼၼ်ၼႃႇ။ မိူၼ်ႁဝ်းႁႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ တင်ႈတႄႇဢရိယႃႇၶဝ် ၽူႈမီးပိင်ႇၺႃႇသီႇၶဝ် တင်ႈတႄႇမိူဝ်ႈပုတ်ႉထၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းၼႃႇ ၼႂ်းၵႅၼ်ႇၸဝ်ႈၵေႃႈ ပိဝ်သႃႇသၼႃႇၵႂႃႇ တၢင်းၼႆႉတၢင်းၼႃႈ ပေႃးဢမ်ႇၵိုတ်းဢမ်ႇလိုဝ်ႈဢမ်ႇသဝ်း တေႃႈၼင်ႇတူဝ်ၸဝ်ႈၵဝ်ႇၵေႃႈ ပေႃးပူၼ်ႉယဝ်ႉၼႆလႄႈ ၼင်ႇႁိုဝ်လႄႈ မၼ်းပေႃးတေပဵၼ်ၽွၼ်းလီ တႃႇဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပေႃးဢမ်ႇလႆႈၵိုတ်းလႆႈလိုဝ်ႈ တင်ႈတႄႇၸဝ်ႉထိုင်ၶမ်ႈ။ လိူဝ်သေၼၼ်ႉၵေႃႈ ၼင်ႇႁိုဝ်လႄႈ သႃႇသၼႃႇပုတ်ႉထၸဝ်ႈၼႆႉ ပိူၼ်ႈပေႃးတေလႆႈႁူႉၵႂႃႇ ၼႂ်းတူဝ်လုမ်ႈၾႃႉလႄႈသင် ၼႂ်းမိူင်းၽီမိူင်းသၢင် တင်းမူတ်းတင်းသဵင်ႈၼႆႉ ၸင်ႇတေႁႂ်ႈၸဝ်ႈရႁၢၼ်းၶဝ် ၸဝ်ႈရႁၼ်းတႃႇၶဝ် ၵႂႃႇၵေႃႉတီႈၵေႃႉၽၢႆႇၵေႃႉပၢႆး ဢၼ်ၶေႃႈသင်ႇၵႂၢမ်းသွၼ် တီႈတူဝ်ၸဝ်ႈၵဝ်ႇ လႆႈထူပ်းလႆႈၺႃး လႆႈႁႃႁၼ်လႆႈပဵၼ်ယဝ်ႉ ၼင်ႇႁိုဝ်လႄႈ တၵႃႇႁဝ်းၶဝ် တင်းမူတ်းတင်းသဵင်ႈ တီႈဢၼ်ယင်းတိုၵ်ႉႁူၼူၵ်ႇတႃတၼ် တိုၵ်ႉပဵၼ်ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼၼ်ႉ ၼင်ႇႁိုဝ်ပေႃးတေလႅတ်းတေသႅဝ်း ၼင်ႇႁိုဝ်ပေႃးတေမီးပိင်ႇၺႃႇ တၢင်းႁူႉတၢင်းမေႃၼၼ်ႉၼႆၵေႃႈ ဢွၼ်ၵၼ်ၵႂႃႇလႄႈ။ ယႃႇပေၵႂႃႇသွင်ပႃးသွင်ၸဝ်ႈ ၵႂႃႇၵေႃႉၸဝ်ႈၸဝ်ႈလႄႈ ၵႂႃႇတၢင်းဢွၵ်ႇၵေႃႈၵႂႃႇ ၵႂႃႇတၢင်းတူၵ်းၵေႃႈၵႂႃႇလႄႈၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ႁဵတ်းပေႃးထိုင်တၢၼ်ႇၼၼ်ႉတၢၼ်ႇလိူဝ် ၼႂ်းၶၢဝ်းတၢင်း 45 ဝႃႇလုမ်းလုမ်းၼႆႉ တေႃႇထိုင်သင်ႇၶႃႇၼႆႉ ပေႃးၽွမ်ႉႁူမ်ႈၵၼ်ပဵၼ်ဢၼ် တဵမ်ထူၼ်ႈလီလီငၢမ်းငၢမ်း သဝ်ပေႃးပၵ်းဝႆႉလီလီငၢမ်းငၢမ်းယဝ်ႉၼႆႉ မၼ်းၸဝ်ႈၸင်ႇတေၶဝ်ႈသူၼ်မႁႃၶမ်းၵႂႃႇၼႆႉ ဝၢႆးသေၼၼ်ႉမႃးၼႆႉၵေႃႈ သမ်ႉၶိုတ်းၶိုၼ်းသိုပ်ႇပိဝ်သႃႇသၼႃႇမႃး မိူဝ်ႈပၢၼ်ၶုၼ်ႁေႃၶမ်း မႃးသေႃးၵထမ်ႇမရႃႇၸႃႇၼၼ်ႉ မၼ်းၸဝ်ႈၵေႃႈ ၶိုၼ်းမႃးလုၵ်ႉပိဝ်သႃႇသၼႃႇၶိုၼ်းၼႆလႄႈ သူင်ႇဢဝ်ၸဝ်ႈရႁၢၼ်းၶဝ်မႃး ၵူႈၽၢႆႇၵူႈပၢႆး ပိဝ်သႃႇသၼႃႇ ဢဝ်ထၢတ်ႈတေႃႇပုတ်ႉထၽြႃးပဵၼ်ၸဝ်ႈႁဝ်း ၼႂ်း 84,000 ၼၼ်ႉ ၸႅၵ်ႇၽႄၵႂႃႇ ၵူႈတီႈၵူႈၽၢႆႇၵူႈပၢႆး ၼင်ႇႁိုဝ်လႄႈ ပေႃးတေလႆႈ သႃႇသၼႃႇၼၼ်ႉ ပေႃးတေလႆႈႁိူဝ်ႈႁိူင်းၵႂႃႇ တေႃႇထိုင်ပေႃးမႃးႁွတ်ႈတီႈမိူင်းသုဝၼ်ႇၼၽုမ်ႇမိၼၼ်ႉ တင်းမိူင်းပၵၢၼ်ႇၼႆသင် ႁွတ်ႈထိုင်မႃးၼႂ်းမိူင်းတႆးႁဝ်းၼၼ်ႉၼႆသင် ႁွတ်ႈထိုင်ၵႂႃႇၼႂ်းမိူင်းထႆးသေၼႆႉ ဢၼ်ၼႆႉၵေႃႈ မၼ်းသိုပ်ႇ ၶိူဝ်းၼိုင်ႈယဝ်ႉၶိူဝ်းၼိုင်ႈ ၸိူဝ်းၼိုင်ႈယဝ်ႉၸိူဝ်းၼိုင်ႈ ၽႃႇသႃႇယဝ်ႉၼႆႉၵေႃႈ ၼင်ႇႁိုဝ်လႄႈ သႃႇသၼႃႇ ပုတ်ႉထၸဝ်ႈၼၼ်ႉ တေလႆႈဢမ်ႇတူၵ်းႁူင်ႁၢႆၵႂႃႇၼၼ်ႉၼႆႉၵေႃႈ လႆႈဝႃႈ မိူဝ်ႈတၢင်းလင်ပူၼ်ႉမႃး ႁွတ်ႈထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉမႃးသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ 2569 ၼႆႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉႁဝ်းၵေႃႈ ယင်းတိုၵ်ႉလႆႈထွမ်ႇလႆႈယိၼ်းလႆႈယူႇၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၢင်းလင်ၼၼ်ႉ ပိူၼ်ႈႁဵတ်းသိုပ်ႇတၢမ်းၵၼ်မႃး ပိူၼ်ႈလႃႉ ပိူၼ်ႈဝၢင်း ပိူၼ်ႈမီးလွင်ႈတၢင်းဝီႇရိယ လွင်ႈတၢင်းၶတ်းၸႂ် သိုပ်ႇႁဵတ်းသိုပ်ႇသၢင်ႈ သိုပ်ႇမၢႆသိုပ်ႇတွင်း သိုပ်ႇဢဝ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈ ဢၼ်တီႈၼႂ်းဢၽိထမ်ႇမသုတ်ႉတၼ်ႇ ဝိၼႆး ၼႂ်းထမ်းပိတၵၢတ်ႈသၢမ်ၵွင် တင်းမူတ်းတင်းသဵင်ႈ မီးယူႇ 84,000 ၼႆႉ ပေႃးဝႃႈၸွမ်းဢၼ်ၼႆႉ ယွမ်းယဝ်ႉၵေႃႈ ဢမ်ႇဢဝ်သႂ်ႇထႅင်ႈၼႆႉ ပွင်ႇဝႃႈမၼ်းပဵၼ်ၵိူင်းထေႇရဝႃႇတ မိူၼ်ၼင်ႇၼႂ်းမိူင်းမၢၼ်ႈ မိူင်းတႆးႁဝ်းၸိူဝ်းၼႆႉလႄႈသင် ဢၼ်ၼႆႉၵေႃႈ မၼ်းပဵၼ်ၵိူင်းထေႇရဝႃႇတ မိူင်းထႆးလႄႈသင်ၸိူဝ်းၼႆႉ မၼ်းမီးဝႆႉသွင်ၵိူင်းၼေႃႈ မႁႃႇယႃႇၼလႄႈ ထေႇရဝႃႇတ ၵေႃႉဢၼ်ယႂ်ႇယႂ်ႇမၼ်း ဢၼ်ႁဝ်းၼႆႉ ႁဝ်းသမ်ႉလႆႈမႃးထူပ်းၺႃး ထေႇရဝႃႇတ ၼႂ်းၶေႃႈသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈၵမ်းသိုဝ်ႈ ၼင်ႇႁိုဝ်မၼ်းပေႃးတေမၢၼ်ႇမၢၼ်ႇၸိုဝ်ႈၸိုဝ်ႈၸႂ်ႈၸႂ်ႈၼၼ်ႉၼႆႉ ႁဝ်းၵေႃႈသမ်ႉၶိုၼ်းယၵ်ႉဢဝ်ယွတ်ႈဢဝ်ပၢႆမၼ်း တီႈၽြႃးပဵၼ်ၸဝ်ႈႁဝ်းလႆႈပုၵ်ႇတူၼ်ႈမၼ်းဝႆႉယဝ်ႉၼႆႉ လုမ်းလႃးတူၼ်ႈမၼ်းဝႆႉယဝ်ႉၼႆႉ ဝႂ်မၼ်းၵေႃႈပူင်ႇယဝ်ႉ မွၵ်ႇမၼ်းၵေႃႈပူင်ႇယဝ်ႉ မၢၵ်ႇမၼ်းၵေႃႈမီးယဝ်ႉၼႆႉ ဢၼ်ႁဝ်းၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ႁွင်ႉဝႃႈၽၢႆႇဝိပသ်သၼႃႇ မၼ်းပဵၼ်ၵေႃႉဢၼ်လုၵ်ႉၶိုၼ်ႈဝိတ်းမၢၵ်ႇၵိၼ်ၵူၺ်းဝႃႈ။ ဢၼ်ပိူၼ်ႈႁဵတ်းပရိယတ်ႉတိ ပိူၼ်ႈလုမ်းလႃးမႃး လိၵ်ႈလႃးၽႃႇသိူဝ်ႇ ၼႂ်းသႃႇသၼႃႇ ၵိူင်းပဵၼ်ပုတ်ႉထသႃႇသၼႃႇၼႆႉ မၼ်းမိူၼ်ၼင်ႇလုမ်းလႃးတူၼ်ႈမၼ်းဝႆႉ လုမ်းလႃးတူၼ်ႈမၼ်း ၼင်ႇႁိုဝ်လႄႈ တူၼ်ႈမၼ်းတေဢမ်ႇလူႉဢမ်ႇတၢႆ ၼင်ႇႁိုဝ်လႄႈ မၼ်းပေႃးတေမၢၵ်ႈၼၼ်ႉ လႆႈလုမ်းလႃးတူၼ်ႈမၼ်း ၼင်ႇႁိုဝ်ဝႂ်မၼ်းတေပူင်ႇ ၼင်ႇႁိုဝ်မွၵ်ႇပေႃးတေၵီႈ တေႃႇထိုင်မၢၵ်ႇမၼ်းပေႃးသုၵ်းၼၼ်ႉၼႃႇ။ ဢၼ်ႁဝ်းပဵၼ်ၵူၼ်း ၵျၢင်ႉတိုဝ်းၵမ်တြႃးဝိပသ်သၼႃႇၼႆႉ ႁဝ်းလုၵ်ႉၶိုၼ်ႈၼႆႉ ၵႂႃႇဝိတ်းၵိၼ်မၢၵ်ႇၼႆႉ မၼ်းထိုင်တီႈဢၼ် ဢမ်ႇပေႃးလူဝ်ႇလႆႈယၢပ်ႇ ဢမ်ႇပေႃးလူဝ်ႇလႆႈဝၢၼ်ႇၸိူဝ်ႉလၢၼ်ႇၽၼ်း ဢမ်ႇပေႃးလူဝ်ႇလႆႈလုမ်းလႃးတူၼ်ႈမၼ်းၼႃႇ။ ၵေႃႉဢၼ်ႁႃမႃးၼႆႉ ပဵၼ်ၽႂ်ႁႃမႃး၊ ပဵၼ်ပုတ်ႉထၸဝ်ႈႁႃမႃး။ ပုတ်ႉထၸဝ်ႈႁဝ်းၼႆႉ ဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉပၼ်ႁဝ်းယဝ်ႉ။ ဢၼ်ႁဝ်းပဵၼ်ပုတ်ႉထသႃႇသၼႃႇ ၸဝ်ႈသင်ႇၶႃႇႁဝ်းၶဝ် တေလႆႈႁဵၼ်းပရိယတ်ႉတိလႆႈသင် ပတိပတ်ႉတိၼၼ်ႉလႆႈသင်ၼႆႉ ပရိယတ်ႉတိၵေႃႈ လုမ်းလႃးတူၼ်ႈမၼ်း တေႃႇထိုင်ပေႃးဢွၵ်ႇမွၵ်ႇ ဢွၵ်ႇဝႂ်မႃးၼႆႉ ၸဝ်ႈဢရိယႃႇၶဝ် တီႈဢၼ်လႆႈပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼၼ်ႉ ၵွပ်ႈပိူဝ်ႈၶဝ်လႆႈၸိမ်းတူၺ်းဝႃႈ တူၼ်ႈၼႆႉၼႆႉၼႆႉ မၼ်းဢမ်ႇၸႂ်ႈဝႃႈမီးမွၵ်ႇမႃးလၢႆ မၼ်းမီးပႃးမၢၵ်ႇ။ ပေႃးဝႃႈၶႂ်ႈၶိုၼ်ႈတူၼ်ႈ တူၼ်ႈမၼ်းၵေႃႈ ႁႂ်ႈလႆႈပူၵ်း ႁႂ်ႈလႆႈမၢၵ်ႇမၼ်းၼႃႇ၊ ယႃႇပေဢဝ်မွၵ်ႇမၼ်း ယႃႇပေဢဝ်ဝႂ်မၼ်း ယႃႇပေဢဝ်ၵိင်ႇမၼ်း ႁႂ်ႈလႆႈဢဝ်ၵိၼ်မၢၵ်ႇ ႁႂ်ႈလႆႈၸိမ်းတူၺ်းမၢၵ်ႇမၼ်းၵမ်းလဵဝ်။ မၼ်းမီးၽူၼ် ၽူၼ်ၼႆႉ ပိူၼ်ႈႁွင်ႉဝႃႈမၢၵ်ႇၼၼ်ႉၼႃႇ။ မၢၵ်ႇတင်းမူတ်းၼႆႉ မၼ်းမီးယူႇသီႇလုၵ်ႈၼႆႉၼႃႇ။ ၽူၼ်ၼႆႉသမ်ႉမီး မၢၵ်ႇၼႆႉမၼ်းမီးသီႇ ၽူၼ်ၼႆႉမၼ်းမီးသီႇ ႁွင်ႉဝႃႈ မိူၼ်ၼင်ႇမွၵ်ႇမၼ်းတေၵီႈဢွၵ်ႇမႃးပဵၼ်လုၵ်ႈၼၼ်ႉ မၼ်းမီးယူႇသီႇလုၵ်ႈၼႆႉ ဢၼ်မၼ်းသုၵ်းၼႆႉ မၼ်းမီးယူႇသီႇလုၵ်ႈၼႆႉ ဢၼ်မၼ်းလိပ်းၼႆႉ မီးသီႇလုၵ်ႈၼႆႉ ၶႂ်ႈဝႃႈၸိူင်ႉၼႆ။ မၢၵ်ႇသီႇ ၽူဝ်ႇသီႇၼၼ်ႉၼႃႇ။ သင်ဝႃႈၵေႃႉလႂ်ၶိုၼ်ႈတူၺ်း ၼႂ်းတူၼ်ႈၼႆႉၼႆႉ မၼ်းတေႁၼ်ၼႆႉၼႃႇ။ ၼႂ်းတူၼ်ႈႁႃႈၵိင်ႇၼႆႉ မၼ်းတေႁၼ်ၼႆႉ မၼ်းတေႁၼ်ပဵၼ်မၢၵ်ႇဢၼ်သုၵ်းလီၵိၼ် လီၸိမ်း။ ပေႃးၽႂ်လႆႈၵိၼ်ၵႂႃႇယဝ်ႉၼႆၵေႃႈ မၼ်းတေပဵၼ်သင်၊ ပေႃးမၼ်းလႆႈၸိမ်းတူၺ်း တူၼ်ႈမၢၵ်ႇဢၼ် ၼႂ်းတူၼ်ႈၼႆႉ ၼႂ်းတူၼ်ႈၸၢတ်ႈၼႆႉ ပိူၼ်ႈႁွင်ႉဝႃႈ တူၼ်ႈၸႃႇတိၼၼ်ႉၼႃႇ တူၼ်ႈၵိူတ်ႇဢၼ်ၼႆႉ ပေႃးမၼ်းလႆႈၸိမ်းတူၺ်းယဝ်ႉၼႆၸိုင် ၼႂ်းတူၼ်ႈဢၼ်ၼၼ်ႉ မၼ်းတေမီးယႃႈယႃသၢမ် မၼ်းတေပဵၼ်ယႃဢမတထၢတ်ႈ မၼ်းတေပဵၼ်ယႃၼိၸ်ႉၸ။ ပေႃးလႆႈၵိၼ်ၵႂႃႇယဝ်ႉၼႆ မၼ်းတေပဵၼ်ၼိၸ်ႉၸ မၼ်းတေပဵၼ်သၼ်ႇတိသုၶ မၼ်းတေပဵၼ်ဢမတထၢတ်ႈၼႃႇ။ ပေႃးၽႂ်လႆႈၸိမ်းတူၺ်း ၽူၼ်ဢၼ်ၼႆႉ မၢၵ်ႇဢၼ်ၼႆႉၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ မိူၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ လႆႈဝႃႈဢၼ်ယွတ်ႈ ၶွင်ယွတ်ႈ လီၶွင်လီ ၸိၵ်းၶွင်ၸိၵ်း ၼႆႉၵေႃႈပဵၼ်တီႈဢၼ်ႁဝ်းမႃးယၵ်ႉတူၺ်းၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ၼႂ်းတူၼ်ႈဢၼ်ႁဝ်းလႆႈမႃးပိုင်ႈဢိင်လိူဝ်သေ ၸႃႇတိ ပိူၼ်ႈႁွင်ႉဝႃႈ တူၼ်ႈၵရပိုၵ်ႉလူင်ၼႃႇ တူၼ်ႈၸၢတ်ႈလူင်ဝႃႈ။ တူၼ်ႈၸၢတ်ႈ ၸၢတ်ႈၼၼ်ႉပဵၼ်သင်ၼႃႇ တူၼ်ႈၽဝၼၼ်ႉၼႃႇ တူၼ်ႈဢၼ်ႁဝ်းလႆႈမႃးႁဵတ်းႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တူၼ်ႈၸၢတ်ႈဝႃႈၼႆ။ တီႈဢၼ်မၼ်းမီးယူႇႁႃႈၵိင်ႇၼႆႉ ပဵၼ်ၶၼ်ႇထႃႇႁႃႈပိူင်ဝႃႈ။ တီႈဢၼ်မၼ်းမီးမၢၵ်ႈယူႇသီႇမၢၵ်ႈ ၽူၼ်ယူႇသီႇမူၵ်ႈ ၽူၼ်ၼႆႉပိူၼ်ႈႁွင်ႉဝႃႈသင်ၼႃႇ မၢၵ်ႈသီႇ ၽူဝ်ႇသီႇ ၼိပ်ႉပၢၼ်ႇၼိုင်ႈၼၼ်ႉၼႃႇ။ ပေႃးႁဝ်းလႆႈၵိၼ်ယဝ်ႉၼႆၵေႃႈ ႁၢၵ်ႈမၼ်းၵေႃႈတေၵူၼ်ႇပႅတ်ႈၼႆဝႃႈ။ မၼ်းမီးပုၼ်ႈတႃႇတူဝ်ၽႂ်တူဝ်မၼ်းၵူၺ်းၼင်ႇၵဝ်ႇ။ ပေႃးၵေႃႉလႂ်ၵိၼ်ယဝ်ႉၵေႃႈ ဢိမ်ႇဢမ်ႇလူဝ်ႇလႆႈၶိုၼ်း လူဝ်ႇၵႂႃႇလုမ်းလႃးလႄႈ လူဝ်ႇၵႂႃႇဝိတ်းၵိၼ်ထႅင်ႈဢဝ်ဢႃႈ။ ၵိၼ်ၵေႃႉလႂ်ၵေႃႈ မၼ်းတေၵူၼ်ႇ ၵေႃႉၵူၼ်ႇ တူၼ်ႈဢၼ်ၸၢတ်ႈၼၼ်ႉ မၼ်းတေဢွၵ်ႇ မၼ်းတေလူႉၵွႆပင်းပႅတ်ႈ။ မိူဝ်ႈဢၼ်ႁဝ်းယင်းပႆႇလႆႈၵိၼ်လိူဝ်တႄႉၼႆၵေႃႈ ပိူၼ်ႈလုမ်းလႃးဝႆႉပၼ်ႁဝ်းယဝ်ႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈၵိၼ် ႁႂ်ႈမၼ်းပေႃးမူတ်း ပေႃးသုတ်း ပေႃးသဵင်ႈ။ ပေႃးဝႃႈလႆႈၵိၼ်ၵႂႃႇယဝ်ႉၼႆၵေႃႈ မၼ်းပဵၼ်ယႃဢမတ ယႃဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆထႅင်ႈၼႆၼႃႇ။ မၼ်းထိုင်တီႈၸိၵ်း တီႈႁွတ်ႈ တီႈၸွမ်မၼ်းယဝ်ႉ။ ႁွင်ႉဝႃႈ ဝိပသ်သၼႃႇၼႆႉ မၼ်းလႆႈၵိၼ်ၽူၼ်ဢၵျူဝ်းမၼ်းၼၼ်ႉၼႃႇ။ ၵၢၼ်ႁဝ်းႁဵတ်းၵၢၼ်တၢင်းလီၼႆႉ တႃႇၼလႄႈသင် သီႇလလႄႈသင် ၸိူဝ်းၼႆႉ သမထလႄႈသင်ၼႆႉ ပွင်ႇဝႃႈ မိူၼ်ၼင်ႇႁဝ်းလႆႈၸႂ်ႉၵိင်ႇ လွင်ႈတႃႇၼၼႆႉ ႁဝ်းလႆႈၸႂ်ႉၵိင်ႇၸႂ်ႉဝႂ်မၼ်း ပဵၼ်တီႈႁူမ်ႈ လႄႈသင် တႃႇၼၼၼ်ႉ။ သီႇလၼၼ်ႉၼႆႉၵေႃႈ ႁဝ်းလႆႈၸႂ်ႉမွၵ်ႇ ၸႂ်ႉသင်မၼ်း ၸိူဝ်းၼႆႉ သီႇလလႄႈ သမႃႇထိၼၼ်ႉ ႁဝ်းလႆႈၸႂ်ႉမွၵ်ႇမၼ်း ပဵၼ်တီႈပိုင်ႈၵိူဝ်းလီၼၼ်ႉ။ ဝိပသ်သၼႃႇၼႆႉ ႁဝ်းသမ်ႉလႆႈၵိၼ်မၢၵ်ႇမၼ်း ႁဝ်းလႆႈၵိၼ်မၢၵ်ႇမၼ်း ႁဝ်းလႆႈၵိၼ်မၢၵ်ႇသုၵ်းမၼ်း ၽူၼ်သုၵ်း မၢၵ်ႇသုၵ်း။ သမထၼႆႉ မၼ်းတေႃႇတႄႉ ႁႂ်ႈမၢၵ်ႇမၼ်းလိပ်း ႁႂ်ႈမၼ်းမီးမွၵ်ႇၼႆလႄႈ မၢၵ်ႇဢွၵ်ႇမႃးၵႃႈၼၼ်ႉ။ သိၼ်ၼႆႉ ႁဵတ်းႁႂ်ႈမီးမွၵ်ႇႁွမ် ဢၢႆၵႂႃႇၵူႈၽၢႆႇၵူႈတၢႆး ဢၢႆၶွင်သိၼ်ၼၼ်ႉ ၸဝ်ႈသိၼ်ၼၼ်ႉ ၵႂႃႇၸွတ်ႇၵႂႃႇတူဝ်ႈၼႆႉၼႃႇ။ ပေႃးသမထ မိူၼ်ၼင်ႇမၢၵ်ႇ မၼ်းပႆႇသုၵ်းလီၼႆႉ ပေႃးၶဝ်ႈဝိပသ်သၼႃႇၵေႃႈ ပဵၼ်မၢၵ်ႇသုၵ်းၵမ်းလဵဝ် လႆႈၵိၼ်မၢၵ်ႇသုၵ်း ၵေႃႈလႆႈႁူႉဢရသႃႇမၼ်း လႆႈၸိမ်းတူၺ်းဢရသႃႇမၼ်းၵမ်းလဵဝ်။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းဝီႇရိယ တီႈႁဝ်းလၢတ်ႈမႃးၼၼ်ႉၼႆႉၵေႃႈ မၼ်းတေလႆႈမီးၼႆၼႃႇ။ ၵမ်းၼႆႉ လိူဝ်သေၼၼ်ႉ လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃ ဢၼ်ၼႆႉပဵၼ်ဢၼ်တွၼ်းလိူဝ်ပိူၼ်ႈ။ ဢီႈသင်ၵေႃႈယဝ်ႉယႃႇ မၼ်းတေလႆႈဢဝ်ပိင်ႇၺႃႇဢွၼ်ႁူဝ်။ ပေႃးဢမ်ႇမီးပိင်ႇၺႃႇဢွၼ်ႁူဝ်ၼႆၵေႃႈ တႃႇတေသိုပ်ႇၶၢဝ်းတၢင်း တႃႇတေၶိုၼ်ႈယႂ်ႇမႂ်ႇသုင်ၼႂ်းလေႃးၵလႄႈ လေႃးၵုတ်ႉတရႃႇၼႆႉ ဢမ်ႇပဵၼ်လႆႈၼႆ။ မၢင်ၵေႃႉၼႆႉ မၼ်းမိူၼ်ၼင်ႇၼႂ်းလေႃးၵၼႆႉ မိူၼ်ၼၼ်ၼင်ႇၵဝ်ႇ။ မၢင်ၵေႃႉ မၼ်းဢမ်ႇမီးလိၵ်ႈမီးလၢႆး ဢမ်ႇႁူႉလိၵ်ႈႁူႉလၢႆး ၵူၺ်းၵႃႈမီးပိင်ႇၺႃႇ လွင်ႈတၢင်းတေႁဵတ်းႁၢင်ႈသၢင်ႈပွင်ၼၼ်ႉ။ ၵူၼ်းဢၼ်တေမီးၸိုဝ်ႈသေလိုဝ်းလင်ၼႂ်းမိူင်းလူၵ်ႈၵမ်ႇၽႃႇၼႆႉ ၵမ်ႈၼမ်ၶဝ်ၵေႃႈ ဢမ်ႇၸႂ်ႈၸူပ်းလိၵ်ႈၸူပ်းလၢႆးၼင်ႇၵဝ်ႇ။ ၵူၺ်းၵႃႈ ၶဝ်မီးပိင်ႇၺႃႇ တီႈဢၼ်မၼ်းပူၼ်ႉၶွပ်ႇပူၼ်ႉၶဵတ်ႇ တီႈဢၼ်ပိူၼ်ႈလႆႈဝၢင်းဝႆႉ။ ၶဝ်မီး ဢၼ်ၼၼ်ႉၼႃႇ မၼ်းပဵၼ်ပိင်ႇၺႃႇလွင်ႈတၢင်းလေႃးၵီႇ။ ပိင်ႇၺႃႇလွင်ႈလေႃးၵုတ်ႉတရႃႇတႄႉ မၼ်းၵေႃႈဢမ်ႇၸႂ်ႈဝႃႈလူဝ်ႇမီးသင်ၼမ်ၼင်ႇၵဝ်ႇ။ တေလႆႈယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ ယၵ်ႉတူၺ်း သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ဢမ်ႇၸႂ်ႈဝႃႈလူဝ်ႇလႆႈမေႃပိင်ႇၺႃႇ တၢင်းႁူႉတၢင်းမေႃ ၼႂ်းထမ်းပိတၵၢတ်ႈသၢမ်ၵွင်ၼႆႉ တေလႆႈဢူမ်သူပ်းလႆႈသဵင်ႈသဵင်ႈ တေလႆႈႁဵၼ်းႁူႉဢဝ် လွင်ႈတၢင်းပိတၵၢတ်ႈသၢမ်ၵွင်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လွင်ႈတၢင်းပိင်ႇၺႃႇၶွင်ပုတ်ႉထၸဝ်ႈၼႆႉ မၼ်းပဵၼ်ၸိူင်ႉၼၼ်။ သင်ဝႃႈႁဝ်းလႆႈႁဵၼ်းႁူႉဢဝ် လွင်ႈတၢင်းၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈၼႆႉၼႆၵေႃႈ ႁဝ်းၵေႃႈၶႅၼ်းပွင်ႇၸႅင်ႈလႅင်းၸႂ်ငၢႆႈ။ ဢၼ်လႂ်ပဵၼ်ႁူဝ် ဢၼ်လႂ်ပဵၼ်ႁၢင် ဢၼ်လႂ်လႄႈ သမ်ႉတေႁဵတ်းလႆႈ ဢၼ်လႂ်သမ်ႉဢမ်ႇႁဵတ်းလႆႈၼႆၵေႃႈ ၶႅၼ်းမီးလွင်ႈတၢင်းႁူႉၸႅင်ႈလႅင်းမႃးလိူဝ်ၵဝ်ႇ။ လွင်ႈတၢင်းပိင်ႇၺႃႇၼၼ်ႉ ၵူၺ်းၵႃႈ လွင်ႈတၢင်းပိင်ႇၺႃႇ ဢၼ်ယမ်ယမ် ဢၼ်မၼ်းႁတ်းႁတ်းလႆႈၼၼ်ႉၼႆႉ လွင်ႈတၢင်းပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ မၼ်းတေၽႃႇသပ်းတတ်းပႅတ်ႈ လွင်ႈတၢင်းဢဝိၸ်ႉၸႃႇ ၼႂ်းတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉ။ ၵွပ်ႈပိူဝ်ႈသင်လႄႈ မီးဢဝိၸ်ႉၸႃႇ၊ ဢဝိၸ်ႉၸႃႇၼႆႉ သမ်ႉလုၵ်ႉတီႈလႂ်မႃးၼႆႉ ယွၼ်ႉပိူဝ်ႈသင်လႄႈ မီးဢဝိၸ်ႉၸႃႇ၊ ယွၼ်ႉပိူဝ်ႈဝႃႈ ယင်းတိုၵ်ႉမီးဢႃႇသဝ ၸင်ႇတေမီးဢဝိၸ်ႉၸႃႇဝႃႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးၵိလေႇသႃႇယူႇၼႆလႄႈ ဢဝိၸ်ႉၸႃႇၼႆႉ ၸင်ႇတေၵိူတ်ႇဝႃႈ။ ဢဝိၸ်ႉၸႃႇၼႆႉ ပွင်ႇဝႃႈ ထမ်းမီးဢမ်ႇႁၼ်ဝႃႈ၊ ထမ်းၸႂ်ၵေႃႈဢမ်ႇႁူႉဝႃႈ၊ ႁွင်ႉဝႃႈ ဢဝိၸ်ႉၸႃႇ။ ၸွင်ႇတေဢဝ်ဢၼတ်ႉတဝိၸ်ႉၸႃႇ ၶဝ်ႈၵႂႃႇယၵ်ႉတူၺ်း ဝိၸ်ႉၸႃႇ မၼ်းၸင်ႇတေၵိူတ်ႇၶိုၼ်ႈမႃး၊ ဢၼ်မၼ်းမိုတ်ႈလပ်းသိင်ႇၼႆႉ မၼ်းၸင်ႇတေႁိူဝ်ႈလႅင်းမႃး။ ယွၼ်ႉပိူဝ်ႈမီးဢဝိၸ်ႉၸႃႇၼႆ ၸင်ႇတေမီးဝိၺ်ႇၺၢၼ်ႇ ၸုတိၵိူတ်ႇၶိုၼ်ႈမႃးၼႆႉ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းယဝ်ႉၼႆႉၵေႃႈ ၸင်ႇတေၵိူတ်ႇမႃး တေပတိသၼ်ႇထေႇ ပဵၼ်ၵူၼ်းလႄႈသင် ပဵၼ်မႃ ပဵၼ်မႅဝ်း ပဵၼ်သတ်ႉတဝႃႇ တင်းမူတ်းတင်းလၢႆသင်ၼႆႉ ၸုတိၵိူတ်ႇၶိုၼ်ႈမႃး ယူႇယူႇႁိုင်ႁိုင်မႃး 3 လိူၼ် 2 လိူၼ် 3 လိူၼ်မႃးၼႆႉ ၸင်ႇတေၽုတ်းဢွၵ်ႇမႃး ပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ႁွင်ႉဝႃႈပဵၼ်ယုၵ်ႈၼၢမ်ႇ။ ယွၼ်ႉပိူဝ်ႈဝႃႈ မီးဝိၺ်ႇၺၢၼ်ႇမႃး တေပတိသၼ်ႇထေႇယဝ်ႉၼႆႉၵေႃႈ ယုၵ်ႈၼၢမ်ႇၵေႃႈတၢမ်းမႃး ပဵၼ်ၽူႈယိင်းၼႆႉ ပဵၼ်ၽူႈၸၢႆးၼႆႉ ပဵၼ်ၵူၼ်းၼႆႉ ပဵၼ်သတ်းၼႆႉ ပဵၼ်ဝူဝ်း ပဵၼ်ၵႂၢႆးၼႆႉ ၼႆႉႁွင်ႉဝႃႈပဵၼ်ယုၵ်ႈၼၢမ်ႇ။ ယွၼ်ႉပိူဝ်ႈဝႃႈ မီးယုၵ်ႈၼၢမ်ႇၼႆႉ ၸင်ႇတေမီးသလၢႆႇယတၼၼႆႉ မီးႁူတီႈလႆႈယိၼ်းသဵင် မီးတႃတီႈလႆႈႁၼ်ႁၢင်ႈ မီးႁူးလင်တီႈလႆႈသႅဝ်ၼူမ် မီးလိၼ်ႉတီႈလႆႈယႃႇသႃႇ မီးတူဝ်တီႈလႆႈတုမ်ႉတိူဝ်ႉ မီးၸႂ်တီႈလႆႈႁပ်ႉႁူႉ ႁွင်ႉဝႃႈ သလၢႆႇယတၼ တၢင်းၼွၵ်ႈလႄႈတၢင်းၼႂ်း 6 6 ပဵၼ် 12 ၼႆႉ။ ယွၼ်ႉပိူဝ်ႈဝႃႈ မီးသလၢႆႇယတၼၼႆႉ ၸင်ႇတေမီးၽတ်ႉသ ၵွပ်ႈပိူဝ်ႈလႆႈထွမ်ႇတူၺ်းၼႆႉ ႁွင်ႉၽတ်ႉသတၢင်းႁူ ၽတ်ႉသတၢင်းတႃ ၽတ်ႉသတၢင်းႁူးလင် ၽတ်ႉသတၢင်းသူပ်း ၽတ်ႉသတၢင်းတူဝ် ၽတ်ႉသတၢင်းၸႂ်ၼႆႉ။ ပေႃးၽတ်ႉသၵိူတ်ႇၶိုၼ်ႈမႃး ၸင်ႇတေမီးဝေႇတၼႃႇ။ ပေႃးၽတ်ႉသလႆႈထွမ်ႇယိၼ်းတူၺ်းတီႈတၢင်းႁူယဝ်ႉ မၼ်းတုမ်ႉတိူဝ်ႉမႃးတၢင်းႁူယဝ်ႉၼႆႉၵေႃႈ ႁူႉၸၵ်းသဵင်လီလႄႈသဵင်ဢမ်ႇလီ၊ မႃးတၢင်းတႃယဝ်ႉ ႁူႉၸၵ်းႁၢင်ႈလီလႄႈႁၢင်ႈဢမ်ႇလီ၊ မႃးတၢင်းႁူးလင် ႁူႉၸၵ်းႁွမ်လႄႈမဵၼ်၊ မႃးတၢင်းသူပ်း ႁူႉၸၵ်းလီၵိၼ်ဢမ်ႇလီၵိၼ်၊ မႃးတၢင်းတူဝ် ႁူႉၸၵ်းလီၼုင်ႈဢမ်ႇလီၼုင်ႈ လီတီႈဢမ်ႇလီတီႈ၊ မႃးတၢင်းၸႂ်ၼႆႉၵေႃႈ ႁူႉၸၵ်းၸိူၵ်ႈလႄႈဢမ်ႇၸိူၵ်ႈ။ ယွၼ်ႉပိူဝ်ႈဝႃႈ ပိူင်ဢိင်လိူဝ်သေ ၽတ်ႉသၼႆႉ မၼ်းၸင်ႇတေၵိူတ်ႇဝေႇတၼႃႇ။ ယွၼ်ႉပိူဝ်ႈဝႃႈ မီးဝေႇတၼႃႇၼႆႉ ၸင်ႇတေမီးတၼ်ႇႁႃႇ။ ၵွပ်ႈပိူဝ်ႈႁဝ်းယၢမ်ႈထွမ်ႇယၢမ်ႈယိၼ်း သဵင်ၼႆႉလီဢိူဝ်ႈ ႁၢင်ႈၼႆႉႁၢင်ႈလီဢိူဝ်ႈ ၵွပ်ႈပိူဝ်ႈဢၼ်ႁဝ်းၸိူၵ်ႈသဵင်လီ ၸိူၵ်ႈႁၢင်ႈလီ ၸိူၵ်ႈဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ ၸိူၵ်ႈထီႉတိူဝ်ႉဢၼ်လီၼႆႉ ၵဝ်ၸိူၵ်ႈၼႃႇ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ၼုင်ႈယဝ်ႉ ထီႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ထီႉယဝ်ႉၶႂ်ႈထီႉထႅင်ႈ ၸိူၵ်ႈယဝ်ႉၵေႃႈ သမ်ႉၶႂ်ႈၸိူၵ်ႈထႅင်ႈ။ ဢၼ်ၶႂ်ႈၸိူၵ်ႈထႅင်ႈ ဢၼ်ၶႂ်ႈၵိၼ်ထႅင်ႈ ဢၼ်ၶႂ်ႈႁၼ်ထႅင်ႈၼႆႉ ပဵၼ်သင် ပဵၼ်တၼ်ႇႁႃႇႁဵတ်းၵၢၼ်။ ၵွပ်ႈပိူဝ်ႈၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ႁဵတ်းၵၢၼ်။ ၵူၺ်းၵႃႈ ဢၼ်လွင်ႈတၢင်းတီႈမၼ်းၸိူၵ်ႈၼၼ်ႉ ႁူဢမ်ႇၸၢင်ႈထွမ်ႇဢၼ်ၽိတ်း မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ၸၢင်ႈၼူမ်ဢၼ်ၽိတ်း သူပ်းၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈထီႉတိူဝ်ႉဢၼ်ၽိတ်း ၸႂ်ဢမ်ႇသမ်ႉၸၢင်ႈၸိူၵ်ႈဢၼ်ၽိတ်းၼႆႉၼႃႇ။ ၵွပ်ႈပိူဝ်ႈဢၼ်ၽိတ်းၼႆလႄႈ မၼ်းၸင်ႇလႆႈၵိူတ်ႇတၼ်ႇႁႃႇ။ ၵွပ်ႈပိူဝ်ႈသူင်ၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ၶႂ်ႈၶၢမ်ႇလႆႈလွင်ႈတၢင်းတုၵ်ႉၶ တၢင်းယၢပ်ႇၽိုတ်ႇၶၢၼ်ၸႂ် သွၵ်ႈႁႃလွင်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း သွၵ်ႈႁႃဢၼ်လွင်ႈဢၼ်ႁၢင်ႈလီႁၢင်ႈငၢမ်း ဢၼ်ထုၵ်ႇဢူၵ်းထုၵ်ႇၸႂ်ၼႆႉ။ ယွၼ်ႉပိူဝ်ႈၼၼ်လႄႈ ၵိူတ်ႇတၼ်ႇႁႃႇၵိလေႇသႃႇ။ ယွၼ်ႉပိူဝ်ႈၵိူတ်ႇတၼ်ႇႁႃႇၼႆႉ ၸင်ႇလႆႈၵိူတ်ႇဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆး မိူဝ်ႈပႆႇလႆႈၵေႃႈ ၸႂ်တိတ်းဝႆႉယူႇ။ သဵင်ၼႆႉပႄႉလီထွမ်ႇ ႁၢင်ႈၼႆႉပႄႉႁၢင်ႈလီ ၶႂ်ႈလႆႈယူႇ မုင်ႈမွင်းၶႂ်ႈလႆႈ ဢၼ်မုင်ႈမွင်းၶႂ်ႈလႆႈ ၸႂ်တိတ်းၸပ်းပႅၼ်ႇယူႇၼၼ်ႉၼႆႉ ပႄႉႁၢင်ႈၼႆႉ ပဵၼ်ဢုပႃႇတၢၼ်ႇ။ ၸႂ်ၸပ်းၸႂ်ပႅၼ်ႇယူႇၼႃႇ။ ၵွပ်ႈပိူဝ်ႈမီးဢုပႃႇတၢၼ်ႇၼႆၸိုင် ၼႆႉမီးၵၢမ်ႇ။ မိူဝ်ႈဢၼ်မၼ်းယင်းတိုၵ်ႉထူပ်းၺႃးတုၵ်ႉၶၶၢၼ်ၸႂ်ၼႆသင် ၶႂ်ႈႁႂ်ႈလႆႈသုၶၼၼ်ႉၼႆသင် ၵွပ်ႈပိူဝ်ႈဝေႇတၼႃႇၵိူတ်ႇယဝ်ႉၼႆၵေႃႈ တၼ်ႇႁႃႇၵိူတ်ႇ၊ ၵွပ်ႈပိူဝ်ႈတၼ်ႇႁႃႇၵိူတ်ႇယဝ်ႉၼႆၵေႃႈ ဢုပႃႇတၢၼ်ႇၼႆႉ မၼ်းတိုၵ်ႉၸပ်းၸွႆးဝႆႉ ၶုၵ်းၸႂ်လႆႈ ဢၼ်တီႈမၼ်းၶႂ်ႈလႆႈယူႇၼၼ်ႉ ႁွင်ႉဝႃႈပဵၼ်ဢုပႃႇတၢၼ်ႇ။ ယွၼ်ႉပိူဝ်ႈမီးဢုပႃႇတၢၼ်ႇၼႆၸိုင် ၼႆႉမီးၵၢမ်ႇၼႆႉ ၽုတ်းပေႃႇမႃး။ မၢင်ၽွင်ႈမၢင်ပွၵ်ႈ ပေႃးႁဝ်းလႆႈၶၢမ်ႇတုၵ်ႉၶ ၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈ လိူဝ်ဢူၵ်းလိူဝ်ၸႂ်ၼႆႉ ႁဝ်းသမ်ႉၵႂႃႇၶုၵ်းၸႂ်လႆႈ ဢၵုသူဝ်ႇၵၢမ်ႇ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ။ ၵဝ်လႆႈႁဵတ်းၼၼ်ႉဝႆႉလူး ၵဝ်လႆႈႁဵတ်းၼၼ်ႉဝႆႉ ၵႂႃႇၶုၵ်းၸႂ်လႆႈ တီႈဢၼ်ဢမ်ႇလီ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵၢမ်ႇလမ်ၼႆႉၵိူတ်ႇ။ ၵၢမ်ႇဢၼ်ဢမ်ႇလီၼႆႉ မၼ်းၵိူတ်ႇမႃး ၵၢမ်ႇမၼိမိတ်ႈၼၼ်ႉ ၵိူတ်ႇဢွၵ်ႇမႃး။ ၼၼ်ႉၵေႃႈ ၶုၵ်းၸႂ်လႆႈ ၵၢၼ်လီ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉ လႆႈႁဵတ်းတႃႇၼ သီႇလ လႄႈသင် မီးလွင်ႈတၢင်းယုမ်ႇယမ်မႄႈလႄႈ ဝႆႉၼမ်ႉၼၵ်းၼမ်ႉၼႃ မီးပီႇတိ ယူႇတီႈၵၢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႆသင်ၼႆ ၵုသူဝ်ႇၼႆႉ ၸင်ႇလႆႈၵိူတ်ႇၶိုၼ်ႈမႃး။ ႁွင်ႉဝႃႈ ၵၢမ်ႇၶၢဝ်ၼႆႉ ၸင်ႇလႆႈၵိူတ်ႇမႃး။ ၵေႃႈၼႂ်းၵၢမ်ႇဢၼ်ၶၢဝ်ဢၼ်လမ်ၼၼ်ႉ တေလႆႈသမထၵႂႃႇၼၼ်ႉ ပထမ ဒုတိယ တတိယ ၸတုတ်ႉထ တေလႆႈၸၢၼ်ႇသမႃႇပတ်ႉ ၸိူဝ်းၼႆႉၵွၼ်ႇ မၼ်းၸင်ႇလႆႈဢဝ်ဝၢင်းလႆႈ။ ပေႃးတုၵ်ႉၶဝေႇတၼႃႇမႃးၼႆႉ မၼ်းတေႁႃတၢင်းမၼ်းၼေႃႈ၊ မၼ်းတေႁႃၵႂႃႇတၢင်းလႂ်ၼၼ်ႉၼႃႇ။ ၼၼ်ႉၵေႃႈ ၵႂႃႇတၢင်းတႂ်ႈႁႃႉ။ ဢၼ်ၼၼ်ႉၼႃႇ မိူဝ်ႈဢၼ်ဢုပႃႇတၢၼ်ႇမၼ်းၵိူတ်ႇမႃး ၵၢမ်ႇၼႆႉမၼ်းၵိူတ်ႇမႃးၼႃႇ၊ ဢၼ်ၵၢမ်ႇၵိူတ်ႇမႃးၼႆႉ မၼ်းတေႁႃတၢင်းမၼ်းၼႃႇ၊ ဢၼ်ႁႃမၼ်းတေၵႂႃႇတႄႇပတိသၼ်ႇထေႇ။ မၼ်းပိုင်ႈဢိင်လိူဝ်သေၵၢမ်ႇ ဢဝ်ၵၢမ်ႇၼၼ်ႉဢွၼ်ၵႂႃႇ။ ၸင်ႇဝႃႈ ၵၢမ်ႇလမ်ၵေႃႈပဵၼ်ဢၵုသူဝ်ႇ၊ ၵၢမ်ႇၶၢဝ်ၵေႃႈပဵၼ်ၵုသူဝ်ႇ၊ ၵၢမ်ႇသႂ် ဢမ်ႇၶၢဝ်ဢမ်ႇလမ်ၼၼ်ႉ ပဵၼ်ၵၢမ်ႇတႃႇတေပဵၼ်သၢင် ရူႇပ ဢရူႇပ။ ၵွပ်ႈပိူဝ်ႈၵၢမ်ႇတူဝ်ၼၼ်ႉမႃးယဝ်ႉၼႆ ၽဝမၼ်းၵေႃႈၵိူတ်ႇယဝ်ႉၼႃႇ။ ပေႃးၵၢမ်ႇၽုတ်းမႃးယဝ်ႉၼႆၵေႃႈ တေၵႂႃႇပဵၼ်သင်ၼႆၵေႃႈ ၵိူတ်ႇမႃးၽဝမႂ်ႇ ဝႃႈၼၼ်။ မၼ်းၵေႃႈပဵၼ်ၽဝ ပေႃးၵိူတ်ႇမႃးၵေႃႈ တေလႆႈထဝ်ႈ လႆႈပဵၼ် လႆႈတၢႆ ႁဵတ်းၸိူင်ႉၼႆပၼ်ယူႇတိၵ်းတိၵ်းဢႃႈ။ ၵေႃႈၼႂ်းလွၵ်းလၢႆးတႃႇတေၽႃႈဝၢင်းပႅတ်ႈ ၼႂ်းတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉလူးၼႆႉ ၵွပ်ႈပိူဝ်ႈမီးဢဝိၸ်ႉၸႃႇ ႁဝ်းတေလႆႈဢဝ်ဝိၸ်ႉၸႃႇ ၽႃႇသပ်းတတ်းပႅတ်ႈလွင်ႈတၢင်းဢဝိၸ်ႉၸႃႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းႁၼ်ၽိတ်း ၼင်ႇႁိုဝ်ႁဝ်းတေဢမ်ႇႁၼ်ၽိတ်း ဢၼ်ႁဝ်းယၢၵ်ႈတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်း ၼင်ႇႁိုဝ်ပေႃးတေဢမ်ႇႁၼ်ၽိတ်း ႁွင်ႉဝႃႈဢဝ်သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈဢမ်ႇမီးပိူၼ်ႈ မီးၶဝ် မီးၵဝ် မီးႁဝ်းၼႆႉၼႃႇ တႃႇတေၽႃႇသပ်းတတ်းပႅတ်ႈဢဝိၸ်ႉၸႃႇ လွင်ႈထမ်းဢၼ်ႁၼ် ထမ်းမီးဢမ်ႇႁၼ်ၼၼ်ႉ ႁႂ်ႈမၼ်းပေႃးမီးလႄႈ ႁႂ်ႈမၼ်းပေႃးႁၼ်လႆႈ တႃႇတေၽႃႇသပ်းတတ်းပႅတ်ႈၼၼ်ႉၼႆႉၵေႃႈ တေလႆႈဢဝ်ဢၼတ်ႉတဝိၸ်ႉၸႃႇ ၵႅမ်ၸွမ်း ၸႂ်တူဝ်ၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ၸႂ်ထႅင်ႈၼႃႇ တေဢမ်ႇပဵၼ်ၸႂ်ပုထုၸၼ်ႇၼႃႇ တႃႇတေဢမ်ႇၵႂႃႇတႄႇပတိသၼ်ႇထေႇ ၵႂႃႇၵိူတ်ႇပဵၼ်ၸႂ်ဢၼ်ၼိုင်ႈဢၼ်လဵဝ်ထႅင်ႈၼၼ်ႉၼႆၵေႃႈ ႁဝ်းတေလႆႈၽႃႈဝၢင်းမၼ်းမႃးတီႈၸႂ်။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၼႆၵေႃႈ မၼ်းဢမ်ႇၸၢင်ႈၵႂႃႇသိုပ်ႇပဵၼ်ဢၼ်ၼႆႉဢၼ်ၼၼ်ႉထႅင်ႈ။ ဢၼ်ၼႆႉၵေႃႈ ႁဝ်းတေလႆႈဢဝ်ဢၼတ်ႉတဝိၸ်ႉၸႃႇၼႆႉ ၽႃႇသပ်းတတ်းပႅတ်ႈတီႈဢၼ်ၸႂ် ဝိၺ်ႇၺၢၼ်ႇတူဝ်ၼၼ်ႉ။ ဢေႃႈ ဝိၺ်ႇၺၢၼ်ႇဢၼ်ႁဝ်းၵႆႉၽိုၵ်းယူႇၵူႈဝၼ်းၼၼ်ႉၼႃႇ မၼ်းမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ်ၼႆႉၼႃႇ။ ဢဝိၸ်ႉၸႃႇ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ မၼ်းပဵၼ်တူဝ်ဢဝိၸ်ႉၸႃႇ။ ဢဝိၸ်ႉၸႃႇသမ်ႉဝႃႈ တၢင်းႁၼ်ၽိတ်းသမ်ႉဝႃႈ ပဵၼ်တူဝ်ၵဝ်ၼႆႉၼႃႇ။ တၢင်းႁၼ်မၢၼ်ႇမႅၼ်ႈ ႁွင်ႉဝႃႈ ဝိၸ်ႉၸႃႇၼႆႉ သမ်ႉဢမ်ႇၸႂ်ႈတူဝ်ၵဝ်ၼႆႉ။ ပေႃးႁဝ်းမေႃဝူၼ်ႉဝၢင်း ၸိူင်ႉၼႆတိၵ်းတိၵ်းၼႆၵေႃႈ ဢဝိၸ်ႉၸႃႇတူဝ်ၼႆႉၵေႃႈ မၼ်းၵေႃႈတေႁၢႆ၊ မၼ်းတေၵိူတ်ႇၶိုၼ်ႈမႃးပဵၼ်ဝိၸ်ႉၸႃႇ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇ။ ၵေႃႈၼႆ မၼ်းမႃးလွင်ႈၸႂ်ၵေႃႈ ၼၼ်ႉၼၼ်ႉၼင်ႇၵဝ်ႇ၊ မၼ်းဢမ်ႇၸႂ်ႈမႃးပဵၼ်တွၼ်ႈပဵၼ်တွၼ်ႈ၊ မၼ်းမႃးဝႆးၼႃႇ မၼ်းပၼ်ႇဝႆးၼႃႇ။ ၵူၺ်းၵႃႈ မၼ်းမႃးတွၼ်ႈလႂ်သေၵေႃႈယဝ်ႉယဝ်ႉ။ ဢၼ်ႁဝ်းႁဵတ်းယူႇၼႆႉ ပွင်ႇဝႃႈ ႁဝ်းဢဝ်ဢၼတ်ႉတဝိၸ်ႉၸႃႇၼၼ်ႉ ပၼ်ႇတူင်ႇၸွမ်း တူင်ႇလေႃႉပတိၸ်ႉၸသမုပ်ႉပၢတ်ႈ ၼင်ႇႁိုဝ်လႄႈ မၼ်းပေႃးတေဢမ်ႇပၼ်ႇလႆႈၼၼ်ႉ၊ ၼင်ႇႁိုဝ်လႄႈ မၼ်းပေႃးတေယႃႉၵွႆပႅတ်ႈ ၼႂ်းတူင်ႇဝူင်းလေႃႉပတိၸ်ႉၸသမုပ်ႉပၢတ်ႈလႆႈၼၼ်ႉ၊ ၼင်ႇႁိုဝ် မၼ်းပေႃးတေယႃႉလႆႈၽဝ တႃႇတေၵႂႃႇတႄႇပတိသၼ်ႇထေႇထႅင်ႈ။ တီႈၵႄႇသုတ်းမၼ်းၼႆႉၵေႃႈ ၼင်ႇႁိုဝ်ပေႃးတေယႃႉလႆႈ ဢၵုသူဝ်ႇၵၢမ်ႇၼၼ်ႉၼႆၵေႃႈ ႁဝ်းတေလႆႈဢဝ် ဢၼတ်ႉတဝိၸ်ႉၸႃႇၼၼ်ႉၼႃႇ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉၼႃႇ ၵႅမ်ၸွမ်း။ မၼ်းမႃးတီႈၸႂ်ၼႆၵေႃႈ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇတေမီး၊ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးတူဝ်ၸိူဝ်းၼႆႉ မၼ်းၸင်ႇတေဝူၼ်ႉၽိတ်းၵႂႃႇၸွမ်း။ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇတေမီး ၸင်ႇတေမီးသင်ႇၶႃႇရၼႆႉ။ ယွၼ်ႉပိူဝ်ႈဝႃႈမီးသင်ႇၶႃႇရ၊ သင်ႇၶႃႇရၼႆႉ မၼ်းႁႃသၽႃႇဝ တႃႇတေလႅၵ်ႈလၢႆႈၶၢႆႉၵႂႃႇ ဢဝိၸ်ႉၸႃႇသင်ႇၶႃႇရ။ ဢဝိၸ်ႉၸႃႇသင်ႇၶႃႇရ၊ သင်ႇၶႃႇရၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇ ၼႂ်းၽဝပဵၼ်ၵူၼ်းပဵၼ်သင်ၸိူဝ်းၼႆႉ၊ ပဵၼ်ၽူႈယိင်း ၵႂႃႇပဵၼ်ၽီပဵၼ်သၢင်ႁႃႉ၊ ၼၼ်ႉၵေႃႈ ၵႂႃႇပဵၼ်သတ်ႉတဝႃႇႁႃႉၼႆႉ မၼ်းၸဝ်ႈဝႃႈၽိတ်းၵႂႃႇ။ မၼ်းမႃးတီႈဢဝိၸ်ႉၸႃႇ မႃးသင်ႇၶႃႇရ။ သင်ႇၶႃႇရၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇ၊ ၸပ်းတီႈၼိုင်ႈယဝ်ႉ ၵႅၼ်းတီႈၼိုင်ႈ၊ ၵႂႃႇတီႈၼိုင်ႈယဝ်ႉ ၶၢႆႉတီႈၼိုင်ႈ။ ၵမ်းမႃးတူဝ်သင်ႇၶႃႇရတူဝ်ၼႆႉ မၼ်းပဵၼ်ႁိုဝ်လႃႇ၊ ၵမ်းလႅၼ်ႈၵႂႃႇတၢင်းတူဝ် ၵမ်းလႅၼ်ႈမႃးတၢင်းၸႂ် ၵမ်းလႅၼ်ႈၵႂႃႇတၢင်းၸဵပ်း ၵမ်းလႅၼ်ႈၵႂႃႇလွင်ႈပိူၼ်ႈ ၵမ်းမႃးလႅၼ်ႈမႃးလွင်ႈႁဝ်းၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရတူဝ်ၼၼ်ႉ။ တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇၸိူင်ႉၼၼ် ၵွပ်ႈပိူဝ်ႈသင်လႅၼ်ႈၵႂႃႇလႃႇ၊ ၵွပ်ႈပိူဝ်ႈၸႂ်တူဝ်ၼႆႉၼင်ႇၵဝ်ႇ ပိုင်ႈဢိင်လိူဝ်သေၸႂ်။ သၺ်ႇၺႃႇတူဝ်ၼႆႉ သင်ႇၶႃႇရတူဝ်ၼႆႉ မၼ်းယူႇၼႂ်းၶၼ်ႇထႃႇႁႃႈပိူင်ၼႆႉသဵင်ႈသဵင်ႈ။ မၼ်းလႅၼ်ႈၵႂႃႇၼႆၵေႃႈ ႁဝ်းၵေႃႈၽႃႇသပ်းတတ်းပႅတ်ႈ တီႈမၼ်းပဵၼ်ယူႇ ႁူႉယူႇ မိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၵဝ်တူဝ်ၼႆႉ။ သင်ႇၶႃႇရ တီႈဢၼ်လႅၵ်ႈလၢႆႈ သင်ႇၶႃႇရၼထၢတ်ႈ တူဝ်ၼႆႉ မၼ်းပဵၼ်တူဝ်သင်ႇၶႃႇရၼထၢတ်ႈ တီႈဢၼ်မၼ်းသိုပ်ႇပဵၼ်သိုပ်ႇလု မိူၼ်ၼင်ႇမၼ်းမႃးတီႈၸႂ်ၼႆၵေႃႈ ၸႂ်တီႈဢၼ်မၼ်းပဵၼ်ယူႇၽွင်းယၢမ်းလဵဝ် တီႈဢၼ်မၼ်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇၸႂ်ႈၶွင်ၶဝ်လူး ၵဝ်ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆ။ ဢၼ်ၼႆႉႁွင်ႉဝႃႈ ဢဝ်ဢၼတ်ႉတ ၵွၵ်းပႅတ်ႈတီႈသင်ႇၶႃႇရတူဝ်ၼႆႉ။ ၵေႃႈၼႆ ပေႃးသိုပ်ႇမႃးပဵၼ်ဝိၺ်ႇၺၢၼ်ႇ ၵွပ်ႈပိူဝ်ႈသင်ႇၶႃႇရမၼ်း ၶိူင်ႈပွင်ၵၢၼ်တႃႇတေၶၢႆႉတီႈ တႃႇတေၵႂႃႇပဵၼ်ဢၼ်လႂ်ဢၼ်ၼိုင်ႈယဝ်ႉၼႆ မၼ်းတိုၼ်းတေသူင်ႇၵႂႃႇတီႈဝိၺ်ႇၺၢၼ်ႇ သူင်ႇၵႂႃႇတီႈၸႂ်တူဝ်ၼၼ်ႉ။ ပေႃးဝႃႈသင်ႇၶႃႇရၵိူတ်ႇယဝ်ႉၵေႃႈ ဝိၺ်ႇၺၢၼ်ႇၼၼ်ႉၵိူတ်ႇ၊ ဝိၺ်ႇၺၢၼ်ႇၼၼ်ႉၵိူတ်ႇ ပွင်ႇဝႃႈၸႂ် ၸႂ်ဢၼ်ဝႃႈၼၼ်ႉၼႃႇ ၸႂ်တီႈမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼၼ်ႉလႄႈသင် ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ လိူဝ်ဢူၵ်းလိူဝ်ၸႂ်တၢႆ ပေႃးတေၵိူတ်ႇၸိူင်ႉၼႆၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်။ ဢၼ်ၼႆႉႁဝ်းဝၢင်းတီႈဝိၺ်ႇၺၢၼ်ႇတူဝ်ၼႆႉ။ ပေႃးဝၢင်းတီႈဝိၺ်ႇၺၢၼ်ႇတူဝ်ၼႆႉၵေႃႈ ဢဝ်ဢၼတ်ႉတဝိၸ်ႉၸႃႇဝၢင်း မၼ်းၵေႃႈၸင်ႇတေဢမ်ႇသိုပ်ႇၵႂႃႇ ပဵၼ်ၶၼ်ႈပဵၼ်တွၼ်ႈၵႂႃႇလႆႈ။ ၵေႃႈၼႆ ၵွပ်ႈပိူဝ်ႈမီးဝိၺ်ႇၺၢၼ်ႇတူဝ်ၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ် မၼ်းသမ်ႉမႃးတီႈၼၢမ်ႇယုပ်ႈ မႃးပဵၼ်တူဝ်ပေႃႈတူဝ်မႄႈၼႆႉ မႃးပဵၼ်ဝုၼ်ႇၸဝ်ႈၼႆႉ မႄႈၶၢဝ်ၼႆႉ ၸိူင်ႉၼႆ မႃးပဵၼ်ၽူႈယိင်းၽူႈၸၢႆးၼႆႉ ၸိူင်ႉၼႆ မၼ်းတေပဵၼ်ယုပ်ႈလႄႈၼၢမ်ႇ ၵွပ်ႈပိူဝ်ႈဝိၺ်ႇၺၢၼ်ႇတူဝ်ၼႆႉ ပေႃႇၵိူတ်ႇၶိုၼ်ႈပဵၼ်မႃး ဢၵျွင်းဝိၺ်ႇၺၢၼ်ႇၼၼ်ႉၵိူတ်ႇယဝ်ႉၼႆၵေႃႈ ၼၢမ်ႇယုပ်ႈၼၼ်ႉၵိူတ်ႇ။ ၵွပ်ႈပိူဝ်ႈၼၢမ်ႇယုပ်ႈ ယုမ်ႇယမ်ဝႃႈပဵၼ်တူဝ်ၵဝ်ၸႂ်ၵဝ် ယုမ်ႇယမ်ဝႃႈပဵၼ်ၽူႈယိင်းၽူႈၸၢႆး ယုမ်ႇယမ်ဝႃႈပဵၼ်ၵူၼ်းသွင်ၶႃ ယုမ်ႇယမ်ဝႃႈပဵၼ်ဝုၼ်ႇၸဝ်ႈ ယုမ်ႇယမ်ဝႃႈပဵၼ်မႄႈၶၢဝ်ၼႆႉ မဵဝ်းလႂ်မဵဝ်းၼၼ်ႉၼႃႇ ႁဝ်းပဵၼ်ပူႇၵႄႇ ႁဝ်းၵေႃႈသမ်ႉဝႃႈႁဝ်းပဵၼ်ပူႇၵႄႇ ႁဝ်းပဵၼ်ဢုၵ်ႉၵထ ႁဝ်းသမ်ႉဝႃႈပဵၼ်ဢုၵ်ႉၵထၼၼ်ႉၼႃႇ၊ ႁဝ်းပဵၼ်ဝုၼ်ႇၸဝ်ႈ ႁဝ်းသမ်ႉဝႃႈႁဝ်းပဵၼ်ဝုၼ်ႇၸဝ်ႈ၊ မႃႇၼဝုၼ်ႇၸဝ်ႈ မႃႇၼမႄႈၶၢဝ် မႃႇၼၵူၼ်းၸၢႆး မႃႇၼမႄႈၸဝ်ႈႁိူၼ်း မႃႇၼပူႇၵႄႇ မႃႇၼ လႄႈဝႃႈ မႃႇၼပူႇၵၢင်ႉပူႇၵႄႇ မႃႇၼၶုၼ်ဝၢၼ်ႈၶုၼ်မိူင်း မႃႇၼၶုၼ်လူၵ်ႈၵမ်ႇၽႃႇ မႃႇၼၶုၼ်လိူၼ်ၶုၼ်လၢဝ် မႃႇၼၶုၼ်ၽီၶုၼ်သၢင်ပုၼ်ႉၼႃႇ။ ၵွပ်ႈပိူဝ်ႈယၢမ်းၼၢမ်ႇယုပ်ႈတူဝ်ၼႆႉၼႆႉ မၼ်းဢွၼ်ၵႂႃႇမွၵ်ႈၵၼ်ၼၼ်ႉ။ တီႈတႄႉၼႆႉ မၼ်းမီးသင် မၼ်းမီးယုပ်ႈလႄႈၼၢမ်ႇ။ ယုပ်ႈၵေႃႈမီးသၽႃႇဝ သိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇ။ ၼၢမ်ႇၵေႃႈႁူႉဢၼ်မီးလွင်ႈတၢင်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇၵူၺ်းၼႆႉ မၼ်းမီးသင်တႄႉ။ ဢၼ်ပိူၼ်ႈမၵ်းမၼ်ႈဝႃႈပဵၼ်ဢၼ်ၼၼ်ႉဢၼ်ၼႆႉ တီႈတႄႉ ပေႃးမၼ်းၼၼ်ႉၵေႃႈ မၼ်းၵေႃႈမီးႁူဝ် မီးၶႃ မီးမိုဝ်း ပိူၼ်ႈႁွင်ႉဝႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ။ ပဵၼ်ဝူဝ်းပဵၼ်ၵႂၢႆးၸိူဝ်းၼႆႉၵေႃႈ မၼ်းၵေႃႈမီးမႃႇၼဝူဝ်း မႃႇၼၵႂၢႆး မႃႇၼသိူဝ် မႃႇၼၸၢင်ႉသီႈ မႃႇၼၸၢင်ႉၵေႃႈမီးယူႇႁင်းၽႅင်မၼ်း။ တီႈတႄႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ယုပ်ႈလႄႈၼၢမ်ႇ၊ မၼ်းပဵၼ်သၽႃႇဝ တီႈဢၼ်မီးလွင်ႈတၢင်းသိုပ်ႇပဵၼ်သိုပ်ႇလု လႅၵ်ႈလၢႆႈၶၢႆႉၵႂႃႇ မီးလွင်ႈတၢင်းဢၼ်သိုပ်ႇပဵၼ်သိုပ်ႇလု။ ၵူၺ်းမၼ်းသမ်ႉမၵ်းမၼ်ႈဝႃႈ မီးတူဝ်ၵဝ်ၸႂ်ၵဝ်၊ တီႈတႄႉ မၼ်းမီးတႄႉ မၼ်းၸႂ်ႈတူဝ်ၵဝ်ၸႂ်ၵဝ်တႄႉ။ မိူၼ်ၼင်ႇ ၶူပ်ႇသွင်ဢၼ်ၼၼ်ႉၼႃႇ ၶူပ်ႇတူဝ်လႄႈၸႂ်ၼၼ်ႉ ယုပ်ႈလႄႈၼၢမ်ႇၼႆႉ မၼ်းပဵၼ်ဢၼတ်ႉတၵူၺ်းၼႆၼႃႇ၊ တူဝ်လႄႈၸႂ်ၼႆႉ မၼ်းပဵၼ်ဢၼတ်ႉတၵူၺ်းၼႆ။ ၼႃႇမရူႇပင်ႇ ဢၼတ်ႉတႃႇ။ မိူဝ်ႈတီႈလုၵ်ႉတီႈဢၼတ်ႉတႃႇမႃးၼၼ်ႉၼႆၵေႃႈ ၼႃႇမရူႇပင်ႇ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း၊ တူဝ်လႄႈၸႂ်ၼႆႉ ပဵၼ်တုၵ်ႉၶ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ တူဝ်လႄႈၸႂ်ၼႆႉ ဢမ်ႇမၼ်ႈၵိုမ်း၊ ယွၼ်ႉဝႃႈဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ ယွၼ်ႉဝႃႈပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတၼႆ။ ဢၼ်ၼႆႉႁွင်ႉဝႃႈ ဢဝ်ဢၼတ်ႉတဝိၸ်ႉၸႃႇ ၵွၵ်းဢွၵ်ႇပႅတ်ႈတီႈ ယုပ်ႈလႄႈၼၢမ်ႇ ၼင်ႇႁိုဝ်မၼ်းတေဢမ်ႇယုမ်ႇဝႃႈပဵၼ်တူဝ်ၵဝ်ၸႂ်ၵဝ် ဢမ်ႇယုမ်ႇဝႃႈပဵၼ်တူဝ်ပူႈတူဝ်မႄႈ ၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ ၽႃႇသပ်းတတ်းပႅတ်ႈ တီႈၼႂ်းယုပ်ႈၼႂ်းၼၢမ်ႇ။ ၵွပ်ႈပိူဝ်ႈမီးယုပ်ႈၼႂ်းၼၢမ်ႇၼႆႉ ၸင်ႇလႆႈမီးသလႃႇယတၼၼႆႉ။ သလႃႇယတၼၼႆႉ မီးႁူတီႈလႆႈယိၼ်းသဵင်၊ မီးမၢၵ်ႇတႃတီႈလႆႈႁၼ်ႁၢင်ႈ၊ မီးႁူးလင်တီႈလႆႈသႅဝ်ၼူမ်၊ မီးလိၼ်ႉတီႈလႆႈရသႃႇ၊ မီးတူဝ်တီႈလႆႈတုမ်ႉတိူဝ်ႉ၊ မီးၸႂ်တီႈလႆႈႁပ်ႉႁူႉ။ မၼ်းသမ်ႉၸႅၵ်ႇၽႄဝႆႉယူႇ မဵဝ်းလႂ်ႁူၵ်းႁူၵ်း တၢင်းၼွၵ်ႈလႄႈတၢင်းၼႂ်း တၢင်းၼႂ်းႁူၵ်း တၢင်းၼွၵ်ႈႁူၵ်း ပဵၼ် 12 ၼႆႉ သလႃႇယတၼ 12 ၼႆႉၼႃႇ။ တၢင်းၼႂ်းႁၢင်ႈပီႈလႄႈ ၽႃႇသပ်းတပ်ႉၸိူဝ်းလႄႈ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်သလႃႇယတၼၼၼ်ႉ မၼ်းတေဢမ်ႇသိုပ်ႇသၢဝ်ၵႂႃႇ မီးတီႈသုတ်းတီႈသဵင်ႈၼၼ်ႉ။ သဵင်တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉၼႆႉၵေႃႈ မီးသဵင်ပိူၼ်ႈ မီးသဵင်ၶဝ် မီးသဵင်ႁဝ်း မီးသဵင်ၵဝ်၊ သဵင်ၼၼ်ႉၵေႃႈ ပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇၼၼ်ႉ မီးႁၢင်ႈပိူၼ်ႈ ႁၢင်ႈၶဝ် မီးႁၢင်ႈၵဝ် ႁၢင်ႈႁဝ်း၊ ႁၢင်ႈၼၼ်ႉၵေႃႈ ပဵၼ်ႁၢင်ႈလၢႆၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ သႅဝ်ၼူမ်တီႈဢၼ်ႁဝ်းလႆႈၼူမ်ယူႇၼႆႉၵေႃႈ မီးသႅဝ်ပိူၼ်ႈ သႅဝ်ႁဝ်း မီးသႅဝ်ၵဝ် သႅဝ်ၶဝ် ပဵၼ်သႅဝ်လေႃႇလေႃႇလၢႆၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ဢရသႃႇတၢင်းၵိၼ် တီႈဢၼ်ႁဝ်းလႆႈၵိၼ်ယူႇၼၼ်ႉ ၵိၼ်ပိူၼ်ႈလူဝ်ႇယူႇ ဢမ်ႇၸႂ်ႈယူႇပိူၼ်ႈလူဝ်ႇၵိၼ်၊ ဢမ်ႇၸႂ်ႈၵိၼ်မိူၼ်ပိူၼ်ႈ ပိူၼ်ႈၵိၼ်မိူၼ်ႁဝ်း ပိူၼ်ႈၵိၼ်လိူဝ်ႁဝ်း ႁဝ်းၵိၼ်လိူဝ်ပိူၼ်ႈ ဢမ်ႇၸႂ်ႈၼႆ။ ၵိၼ်ၵေႃႈ ပိူၼ်ႈလူဝ်ႇႁႂ်ႈၶၼ်ႇထႃႇတူဝ်ၼႆႉယူႇၵႂႃႇ။ လွင်ႈတၢင်းတူဝ်ႁဝ်း ဢၼ်တီႈႁဝ်းလႆႈၼုင်ႈလႆႈဝႆၼၼ်ႉၼႆၵေႃႈ ဢမ်ႇၸႂ်ႈၼုင်ႈတီႈလႆႈၶေႉၶဵင်ႇႁႂ်ႈပိူၼ်ႈ ပေႃးလႆႈယွင်ႈဢၢမ်း ဢမ်ႇၸႂ်ႈၼႆ။ ၼုင်ႈပုၼ်ႈတႃႇတီႈႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ။ မဵဝ်းပဵၼ်ၵူၼ်းၵေႃႈ တေလႆႈၵိၼ်ၼုင်ႈၶူဝ်းၼၼ်ႉၼႃႇ။ မဵဝ်းလႂ်မဵဝ်းၼၼ်ႉ မၼ်းတေလႆႈၼႄၽၢင်ႁၢင်ႈဝႃႈ ဢေႃႈ ဢၼ်ၼႆႉပဵၼ်ဝုၼ်ႇၸဝ်ႈ ၼႆႉပဵၼ်မႄႈၶၢဝ် ၼႆႉပဵၼ်ၵူၼ်းယိင်း ၼႆႉပဵၼ်ၵူၼ်းၸၢႆး တေလႆႈၼုင်ႈၶူဝ်း တီႈမၼ်းႁႄႉႁပ်ႉတပ်ႉဝႆႉ ဢၼ်ၸႃႉဢၼ်ဝူၺ်ႇၵူၺ်း။ ဢၼ်ၼႆႉၵေႃႈ ၸႂ်တီႈဢၼ်လႆႈႁပ်ႉႁူႉယူႇၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁူႉၵူႈသၢမ်သႅၼ်းပိူင်ၼႆႉ မၼ်းမီးတီႈၸႂ်ၼႃႇ။ ဢၼ်ၸိူၵ်ႈဢမ်ႇၸိူၵ်ႈၼႆႉၵေႃႈ ၸႂ်ဢၼ်တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ၼႆႉႁဝ်းပႃႇသပ်းတတ်းပႅတ်ႈ ၼႂ်းသလယႃႇတၼ တၢင်းၼွၵ်ႈလႄႈတၢင်းၼႂ်း ဢဝ်ဢၼတ်ႉတဝိၸႃႇ ၶဝ်ႈၵႂႃႇၵွၵ်းပႅတ်ႈ။ လိူဝ်သေၼၼ်ႉၼႆႉ ပေႃးမၼ်းၽုတ်းဢွၵ်ႇတီႈ ဢၼ်ၼႆႉ သလယႃႇတၼယဝ်ႉၼႆၵေႃႈ မၼ်းသမ်ႉၶိုၼ်းမႃးတီႈၽတ်ႉသ ၽတ်ႉသတီႈလႆႈတုမ်ႉတိူဝ်ႉ တီႈလႆႈတုမ်ႉတိူဝ်ႉ ယွၼ်ႉပိူဝ်ႈဝႃႈ မီးလွင်ႈတၢင်းတုမ်ႉတိူဝ်ႉ တၢင်းႁူလႄႈသင် တုမ်ႉတိူဝ်ႉတၢင်းႁၢင်ႈလႄႈသင် တုမ်ႉတိူဝ်ႉတၢင်းႁူးလင် တုမ်ႉတိူဝ်ႉတၢင်းတူဝ် တုမ်ႉတိူဝ်ႉတၢင်းၸႂ်ၼၼ်ႉလႄႈသင် လွင်ႈတၢင်းဢၼ်တုမ်ႉတိူဝ်ႉ ဢၼ်ႁပ်ႉႁူႉ ၽွင်းယၢမ်းမိူဝ်ႈလဵဝ်ၼႆႉလႄႈသင် တီႈဢၼ်မၼ်းလႆႈႁပ်ႉႁူႉ တၢင်းသဵင် ႁပ်ႉႁူႉတၢင်းႁၢင်ႈ ႁပ်ႉႁူႉတၢင်းႁူးလင် ႁပ်ႉႁူႉတၢင်းတူဝ် ႁပ်ႉႁူႉတၢင်းၸႂ် ၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ ပဵၼ်မၼေႃးၽတ်ႉသၼၼ်ႉ။ ဢၼ်မၼ်းႁပ်ႉယူႇၵေႃႈ မၼ်းပေႃးႁဵတ်းၵၢၼ်ၵႂႃႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ဢၼ်မၼ်းႁပ်ႉႁူႉယူႇ သဵင်တီႈဢၼ်လႆႈယိၼ်းယူႇ မီးသဵင်ပိူၼ်ႈသဵင်ၶဝ် ႁၢင်ႈတီႈလႆႈႁၼ်ယူႇ မီးႁၢင်ႈပိူၼ်ႈႁၢင်ႈၶဝ် သဵဝ်ႈၼူမ်တီႈလႆႈၼူမ်ယူႇၼၼ်ႉၼႆၵေႃႈ မၼ်းမီးဢၼ်ႁူႉလၢႆလၢႆ။ တူဝ်ဢၼ်ႁပ်ႉႁူႉ ၽတ်ႉသတူဝ်ၼႆႉ မၼ်းပဵၼ်တူဝ်ဢၼ်ႁပ်ႉႁူႉ ၽတ်ႉသတၢင်းႁူ ၽတ်ႉသတၢင်းတႃ ၽတ်ႉသတၢင်းႁူးလင် ၽတ်ႉသတၢင်းတူဝ် ၽတ်ႉသတၢင်းၸႂ် ဢၼ်ႁပ်ႉႁူႉ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မၼ်းဢမ်ႇမီးသင်တႄႉ မၼ်းပဵၼ်သၽႃႇဝဢၼတ်ႉတ။ ၵွပ်ႈပိူဝ်ႈမီးလွင်ႈတၢင်းၽတ်ႉသ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆ ၸင်ႇတေမီးဝေႇတၼႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ယွၼ်ႉပိူင်ဢိင်လိူဝ်သေ ၽတ်ႉသတူဝ်ၼႆႉလႄႈ ၸင်ႇတေၵိူတ်ႇဝေႇတၼႃႇ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ယႃႇပေၵူဝ်ၼႆႉ။ မဵဝ်းထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်တုၵ်ႉၶလူး။ ပေႃးတုၵ်ႉၶမႃးၼႆၵေႃႈ ၶိုင်ပွင်ၵၢၼ်ပၢႆႈၼႃႇ။ ပေႃးဢဝ်လွင်ႈတၢင်းတီႈဢၼတ်ႉတဝိၸႃႇဝႃႈၼၼ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇပၼ်ႇတူင်ႇ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ တေလႆႈၶတ်းမၼ်းၵူႈဢၼ်ၵမ်းလဵဝ် လႆႈၸွမ်းမၼ်းႁဵတ်းဢၼ်ၼႃႇ။ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ တုၵ်ႉၶပေႃႇမႃးၼႆၵေႃႈ ဢၼ်ႁဝ်းၽိုၵ်းယူႇမိူဝ်ႈလဵဝ် ၵူႈဝၼ်းဢၼ်ႁဝ်းသွၼ်ၵၼ်ၼၼ်ႉ ယႃႇပေၵူဝ် မၼ်းဢမ်ႇမၼ်ႈၵိုမ်း။ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ မၼ်းဢမ်ႇမၼ်ႈၵိုမ်း။ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ ၵမ်ႈပႃႈယဝ်ႉ မၼ်းတေၵႂႃႇ မၼ်းမိူၼ်ၼင်ႇၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ မိူၼ်တႃဝၼ်းၽုတ်းဢွၵ်ႇမႃး တင်ႈယူႇ ယဝ်ႉၵေႃႈ ဝၢႆးဝၼ်းမႃးၵေႃႈတဵင်ႈ။ တုၵ်ႉၶၵေႃႈ မိူၼ်ၼၼ်ၼင်ႇၵဝ်ႇ မၼ်းဢမ်ႇၸႂ်ႈတီႈထႃႇဝရလႄႈ တီႈတုၵ်ႉၶ တင်းဝၼ်းတင်းၶိုၼ်း ဢမ်ႇၸႂ်ႈ။ ပေႃးမၼ်းၽုတ်းပေႃႇမႃး မၼ်းၵေႃႈၵိူတ်ႇၶိုၼ်ႈ ယဝ်ႉၵေႃႈတင်ႈယူႇ ယဝ်ႉၵေႃႈလူႉၵႂႃႇ မိူၼ်ၵၼ်ဢႃႈ။ တုၵ်ႉၶၵေႃႈမိူၼ်ၵၼ်ဢႃႈ။ ဢၼ်သုၶၼၼ်ႉၵေႃႈ မၼ်းၵေႃႈၵိူတ်ႇၶိုၼ်ႈတင်ႈယူႇ ယဝ်ႉလူႉၵႂႃႇ။ ဢုပဵၵ်ႉၶႃႇၼၼ်ႉၵေႃႈ ၵိူတ်ႇၶိုၼ်ႈတင်ႈယူႇ ၵေႃႈလူႉၵႂႃႇ။ ၵူၺ်းၵႃႈ ၵမ်ႈၼမ်ၼႆႉ ၼႂ်းဝေႇတၼႃႇၼႆႉ မၼ်းတေထူပ်းၺႃးတုၵ်ႉၶၼႆႉတိၵ်း။ ၵမ်ႈၼမ်ၼႆႉ ႁဝ်းတေပၢႆႈတုၵ်ႉၶၼႆႉ ႁဝ်းတေႁႃသုၶၼႆႉ။ ၸွင်ႇဝႃႈ ဢၼ်လၢႆးဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ် ၼႂ်းပၵတိသႃႇဝၵၼႆႉ ၼႂ်းၵၢပ်ႈပၢၼ်ပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းဝႃႈမႃးတင်းသဵင်ႈၼႆႉ မၼ်းလိုၵ်ႉလမ်ႇၼႃႇ။ တႃႇဢၼ်ႁဝ်းတေပွင်ႇၸႅင်ႈလႅင်းၸႂ်ၼႆႉ ပဵၼ်ဢၼ်ယၢပ်ႇ။ ၸွင်ႇဝႃႈ ၽြႃးပဵၼ်ၸဝ်ႈၶဝ် ၸဝ်ႈရႁၼ်းတႃႇၶဝ် မၢင်ၸဝ်ႈမၢင်ပႃးၶဝ် ဢွၵ်ႇလႆႈၵူႈတီႈ။ ၵူၺ်းၵႃႈ ပေႃးပဵၼ်ပၵတိသႃႇဝၵတႄႉ ဢၼ်မၼ်းဢွၵ်ႇလႆႈ ပၢႆးၼမ်တႄႉ ဢွၵ်ႇလႆႈတီႈတုၵ်ႉၶလႄႈ တုၵ်ႉၶဝေႇတၼႃႇလႄႈ တၼ်ႇႁႃႇၼႆႉ ဢၼ်ၼႆႉ မၼ်းပဵၼ်မဵင်းမၼ်းဢႃႈ။ မၼ်းပဵၼ်တီႈဢွၵ်ႇမၼ်းၵမ်းလဵဝ်။ ပိုင်ႈဢိင်လိူဝ်သေ တုၵ်ႉၶၶၢၼ်ၸႂ် လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ တႃႇတေၽႃႇသပ်းတတ်းပႅတ်ႈ ၵိလေႇသႃႇလူင်ၼႆႉ တေလႆႈၶၢမ်ႇၸဵပ်းၶၢမ်ႇတုၵ်ႉၶ တေလႆႈယၢင်ႈၸွမ်းသဵၼ်ႈတၢင်းတုၵ်ႉၶဝေႇတၼႃႇ တေႃႇထိုင်ပေႃးသူင်ႇၸူး တုၵ်ႉၶပေႃးသုတ်း ၸဵပ်းပေႃးသုတ်း ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ၵွပ်ႈပိူဝ်ႈတုၵ်ႉၶတူဝ်ၼႆႉၼႆႉ မၼ်းတေႁဵတ်းႁႂ်ႈဢတ်ႉတၼႆႉဢွၵ်ႇမႃး။ ၵွပ်ႈပိူဝ်ႈတုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်လုၵ်ႈၼွင်ႉ ပဵၼ်သိုၵ်းၸုမ်းမၼ်းၵူၺ်းၼႆႉ ၼင်ႇႁိုဝ်လႄႈ ႁူဝ်ၼႃႈသိုၵ်းမၼ်းတေဢွၵ်ႇမႃးၼႆႉ ဢတ်ႉတတိတ်ႉထိၼင်ႇ ပေႃးတေၽုတ်းဢွၵ်ႇမႃး ၵွပ်ႈပိူဝ်ႈပိုင်ႈဢိင်လိူဝ်သေ တုၵ်ႉၶဝေႇတၼႃႇ။ ပေႃးႁဝ်းယွမ်းႁပ်ႉလႆႈတုၵ်ႉၶဝေႇတၼႃႇၼၼ်ႉၼႆၵေႃႈ တၼ်ႇႁႃႇဝႃႈၼႆႉ မၼ်းၵေႃႈၵိုတ်းပႅတ်ႈဢႃႈ မၼ်းၸၢင်ႈႁဵတ်းၸိူင်ႉဢဝ်ပဵၼ်တၼ်ႇႁႃႇ။ ပေႃးႁပ်ႉလႆႈတုၵ်ႉၶ တူၺ်းလႆႈတုၵ်ႉၶလီလီ တူၺ်းလႆႈၸဵပ်းလီလီ ဢၼ်ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး ဢၼ်ၶႂ်ႈပိုၼ်ႉၶႂ်ႈၼိုင် ဢၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၵေႃႈ ၵိုတ်းပႅတ်ႈ မၼ်းဢမ်ႇမီးယဝ်ႉၼႃႇ။ ဢၼ်ၶႂ်ႈပိုၼ်ႉၶႂ်ႈၼိုင် ၶႂ်ႈၶၢႆႉၵေႃႈ ဢမ်ႇမီးယဝ်ႉ။ ပေႃးဢၼ်မၼ်းဢမ်ႇၶႂ်ႈမီးယဝ်ႉၵေႃႈ တၼ်ႇႁႃႇၼႆႉ မၼ်းဢမ်ႇၸၢင်ႈႁဵတ်းၸိူင်ႉႁဵတ်းၵၢၼ်ၼေႃႈ ၵိုတ်းပႅတ်ႈတီႈၼၼ်ႈ။ ပေႃးၵိုတ်းပႅတ်ႈတီႈၼၼ်ႈယဝ်ႉၼႆၵေႃႈ ဝေႇတၼႃႇၼႆႉ မၼ်းၵေႃႈႁဵတ်းၵၢၼ်ၼေႃႈ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႆၵေႃႈ မၼ်းတိုၵ်ႉႁုင်ၶဝ်ႈတိၵ်းတိၵ်း တိုၵ်ႉၽဝ်ၵိလေႇသႃႇတိၵ်းတိၵ်းဢႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉ တီႈဢၼ်ႁဝ်းထုၵ်ႇလီဢွၵ်ႇၼႆႉ ဢွၵ်ႇၸိူင်ႉၼႆၵေႃႈ ႁဝ်းဝႃႈ ၵူၺ်းၵႃႈ ႁဝ်းၵေႃႈလီသပ်းလႅင်းၵႂႃႇ တင်းသဵင်ႈတင်းမူတ်းတင်းသဵင်ႈ ၼႂ်းတူဝ်မုၼ်ႁဝ်း ပတိၸ်ႉၸသမုပ်ႉပၢတ်ႈၼၼ်ႉ ဢၼ်လႂ်ဢၼ်ၼၼ်ႉၵႂႃႇ မိူၼ်ၼင်ႇ မၼ်းပဵၼ်သၢႆၵိူတ်ႇသၢႆလပ်းမၼ်းၼႃႇၼေႃႈ။ မၼ်းၵိူတ်ႇၶိုၼ်ႈ ၵွပ်ႈပိူဝ်ႈမီးဢၼ်ၼႆႉ ၸင်ႇလႆႈမီးဢၼ်ၼႆႉၵိူတ်ႇၶိုၼ်ႈၼႆႉ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇလႆႈမီးသင်ႇၶႃႇရ၊ ယွၼ်ႉမီးသင်ႇၶႃႇရ ၸင်ႇလႆႈမီးဝိၺ်ႇၺၢၼ်ႇ၊ ယွၼ်ႉမီးဝိၺ်ႇၺၢၼ်ႇ မီးၼၢမ်ႇရုပ်ႈ၊ ယွၼ်ႉမီးၼၢမ်ႇရုပ်ႈပဵၼ်ဢၵျွင်း ၸင်ႇလႆႈမီးသလယႃႇတၼပဵၼ်ဢၵျူဝ်း၊ ယွၼ်ႉမီးသလယႃႇတၼပဵၼ်ဢၵျွင်းၼႆႉ ၸင်ႇလႆႈမီးၽတ်ႉသပဵၼ်ဢၵျူဝ်း၊ ယွၼ်ႉပိူဝ်ႈမီးၽတ်ႉသပဵၼ်ဢၵျွင်းၼႆႉ ၸင်ႇလႆႈမီးဝေႇတၼႃႇပဵၼ်ဢၵျူဝ်းမၼ်း၊ ယွၼ်ႉပိူဝ်ႈမီးဝေႇတၼႃႇပဵၼ်ဢၵျွင်းၼႆႉ ၸင်ႇလႆႈမီးတၼ်ႇႁႃႇပဵၼ်ဢၵျူဝ်းၼႆႉ သမ်ႉတေလႆႈၽႃႇသပ်းတတ်းၸိူင်ႉႁိုဝ်လႃႇ ဢၼ်ႁဝ်းဝႃႈမႃးၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေပဵၼ် ယၢင်ႇၵေႃႈ ဢဝိၸ်ႉၸႃႇၼိရူဝ်းထေႃး သင်ႇၶႃႇရၼိရူဝ်းထႃး သင်ႇၶႃႇရၼိရူဝ်းထေႃး ဝိၺ်ႇၺၢၼ်ႇၼိရူဝ်းထႃး မၼ်းပဵၼ်ၼိရူတ်ႉ ၼိရူတ်ႉၼၼ်ႉၼႃႇ ပေႃးတေၽႃႇသပ်းတတ်းပႅတ်ႈ ဢၼ်တီႈမၼ်းၵွင်ႉၵၼ်ဝႆႉၼႂ်းၸိူၵ်ႈလဵၵ်း တီႈမၼ်းၵွင်ႉသိုပ်ႇၵွင်ႉၵၼ်ဝႆႉၼႆႉ ဢမ်ႇၸၢင်ႈၽႃႇသပ်းတတ်း ဢမ်ႇၸၢင်ႈယႃႉၵွႆပႅတ်ႈလႆႈၼၼ်ႉ ၼႆႉၵေႃႈပဵၼ်လၢႆးဢၼ်ႁဝ်းတေလႆႈၸၢင်ႈယႃႉပႅတ်ႈ ၸိူၵ်ႈလဵၵ်းလူင် တီႈမၼ်းၵွင်ႉႁဝ်းမႃးၼႂ်းသင်ႇသႃႇရႃႇ တီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ပၼ်ႇပဵၼ်လေႃႉလႄႈ ပၼ်ႇယူႇတင်းဝၼ်းတင်းၶိုၼ်း ဢမ်ႇၸၢင်ႈၽႃႇသပ်းတတ်းလႄႈ ဢမ်ႇၸၢင်ႈယႃႉၵွႆပႅတ်ႈလႆႈ။ ဢၼ်ၼႆႉၵေႃႈ လုၵ်ႉဢဝ်တီႈဝေႇတၼႃႇ မၼ်းၸင်ႇလႆႈၵိူတ်ႇတၼ်ႇႁႃႇ။ ၵေႃႈၼႂ်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉၼႆႉ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉ ဢၼ်ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် တႃႇတေယႃႉသပ်းတတ်းပႅတ်ႈ ၼင်ႇႁိုဝ်မၼ်းပေႃးတေမူတ်းပႅတ်ႈၼႂ်းၵႂၢမ်းယၢၵ်ႇၶႂ်ႈလႆႈပဵၼ်။ ၵွပ်ႈပိူဝ်ႈမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၸင်ႇလႆႈမီးဢုပႃႇတၢၼ်ႇ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈ ၶႂ်ႈမုင်ႈမွင်း သူးတွင်းဢၼ်ၼႆႉဢၼ်ၼၼ်ႉ မုင်ႈမွင်းႁႂ်ႈၸဵပ်းႁၢႆ မုင်ႈမွင်းႁႂ်ႈတုၵ်ႉၶႁၢႆ မုင်ႈမွင်းၶိင်ႇၶႃႇၶၢဝ်းယၢမ်း မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ၵေႃႈမုင်ႈမွင်းၶႂ်ႈပဵၼ်ႁိုဝ်ၵေႃႈပဵၼ် ဢထိထၢၼ်ႇၶွင်ၵဝ် တေမိူဝ်ႈလူႉ 2 ၸူဝ်ႈမူင်းလႄႈသင် 3 ၸူဝ်ႈမူင်းလႄႈသင် 4 ၸူဝ်ႈမူင်းလႄႈသင် 9 ဝၼ်း 10 ဝၼ်းၼၼ်ႉလႄႈသင် ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇဢဝ်ၸွမ်းၸႂ်ဢၼ်ၵဝ်ၶႂ်ႈလႆႈၶႂ်ႈပဵၼ် ၵဝ်တေဢမ်ႇၸွမ်းၸႂ်မၼ်း ၵဝ်တေၶတ်းမၼ်းၵွၼ်ႇ တႃႇတေၽႃႇသပ်းတတ်းပႅတ်ႈတၼ်ႇႁႃႇ ၵႂၢမ်းယၢၵ်ႇၼႆႉ မၼ်းမီးၼမ်ၼႃႇၼႆလႄႈ ၵေႃႈလႄႈ ႁဝ်းတေဢမ်ႇၸွမ်းၵႂၢမ်းယၢၵ်ႇ ဢၼ်တီႈမၼ်း ဢၼ်ႁဝ်းၸွမ်းၸႂ်မၼ်းယူႇသေႇသေႇၼၼ်ႉၵေႃႈ ႁဝ်းတေလႆႈမႃးၶတ်း ၶတ်းတူဝ်ၶတ်းၸႂ် ဢမ်ႇၸွမ်းဢူၵ်းၸွမ်းၸႂ် ပဵၼ်ႁိုဝ်ၵေႃႈယဝ်ႉ မၢၼ်ႇမၢၼ်ႇ ဢမ်ႇမႅတ်ႈၵေႃႈ ႁဝ်းယႃႇပေသုမ်းတိုၼ်း တႃႇတေၽႃႇသပ်းတတ်းပႅတ်ႈလႄႈ ဝၢင်းတၼ်ႇႁႃႇ ၼင်ႇႁိုဝ်လႄႈ မၼ်းပေႃးတေဢမ်ႇသိုပ်ႇပဵၼ်ၵႂႃႇတၢင်းၼႃႈလႆႈထႅင်ႈၼၼ်ႉ။ ၵွပ်ႈပိူဝ်ႈမၼ်းမီးတၼ်ႇႁႃႇၼႆ ၸင်ႇလႆႈမီးဢုပႃႇတၢၼ်ႇ ၸႂ်ၸပ်းၸႂ်သွႆး ဢၼ်ၼႆႉဢၼ်ၼၼ်ႉ ၸႂ်ၸပ်းႁေႃၸပ်းႁိူၼ်း ၸႂ်ၸပ်းလုၵ်ႈၸပ်းလၢင်း ၸႂ်ၸပ်းပီႈၸပ်းၼွင်ႉ ၸႂ်ၸပ်းၸိူဝ်ႉၸပ်းၶိူဝ်းၼႆႉ ဢၼ်ၼႆႉ ပေႃးဝႃႈဢုပႃႇတၢၼ်ႇတူဝ်ၼႆႉ မၼ်းတေပဵၼ်ဢတ်ႉတတၢင်းၼွၵ်ႈမႃးယႃႉၵဝ်းဢႃႉ။ ၸႂ်ၸပ်းလုၵ်ႈလႄႈသင် ၸႂ်ၸပ်းလၢၼ်လႄႈသင် ၸႂ်ၸပ်းႁႆႈၸပ်းသူၼ်လႄႈသင် ပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈ ဝူၼ်ႉလွင်ႈၶဝ်ၵေႃႈဢမ်ႇမီးၶဝ် ဝူၼ်ႉလွင်ႈႁဝ်းၵေႃႈဢမ်ႇမီးႁဝ်း ဝူၼ်ႉလွင်ႈၵဝ်ၵေႃႈဢမ်ႇမီးၵဝ်။ ဢၼ်ၼႆႉ လၢႆးတႃႇတေၽႃႇသပ်းတတ်းပႅတ်ႈ လွင်ႈတၢင်းၸႂ်ဢုပႃႇတၢၼ်ႇ ဢၼ်မၼ်းၸပ်းၸွႆး မၼ်းၵွပ်ႈပိူဝ်ႈမၼ်းၸပ်းၸွႆး မၼ်းမီး ယွၼ်ႉပိူဝ်ႈမၼ်းမီးပိူၼ်ႈမီးၶဝ် ယွၼ်ႉပိူဝ်ႈဝႃႈမၼ်းမီးႁဝ်း ယွၼ်ႉပိူဝ်ႈဝႃႈမၼ်းမီးမၼ်း ယွၼ်ႉပိူဝ်ႈဝႃႈမၼ်းမီးၵဝ် မၼ်းၸင်ႇလႆႈမီးဢုပႃႇတၢၼ်ႇၸႂ်ၸပ်းၸွႆး။ ယွၼ်ႉပိူဝ်ႈဝႃႈမီးဢုပႃႇတၢၼ်ႇၸႂ်ၸပ်းၸွႆးယဝ်ႉၼႆ ၸင်ႇလႆႈမီးၵၢမ်ႇ။ ၵၢမ်ႇ တႃႇတေၽႃႇသပ်းတတ်းပႅတ်ႈၵၢမ်ႇၼႆႉၵေႃႈ ပဵၼ်ၶိုၵ်ႉတွၼ်းၼင်ႇၵဝ်ႇ။ ၵုသူဝ်ႇၵၢမ်ႇလႄႈသင် ဢၵုသူဝ်ႇၵၢမ်ႇလႄႈသင် ၵၢမ်ႇၶၢဝ် ၵၢမ်ႇဢမ်ႇၶၢဝ် ဢမ်ႇလႃႈ ႁွင်ႉဝႃႈၵၢမ်ႇသႂ်ၼၼ်ႉလႄႈသင်ၼႆႉ ၵွပ်ႈပိူဝ်ႈမၼ်းမီးသၢမ်ၵၢမ်ႇ။ ဢၵုသူဝ်ႇၵၢမ်ႇၼၼ်ႉ တႃႇတေၵႂႃႇတူၵ်းဢပႄႇသီႇၽုမ်ႇမိ ႁွင်ႉဝႃႈ သတ်ႉတရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး။ ၵုသူဝ်ႇၵၢမ်ႇၼၼ်ႉ တႃႇတေပဵၼ်ၵူၼ်းလႄႈပဵၼ်ၽီ ႁူၵ်းၶူင်း။ ၵၢမ်ႇသႂ်ၼၼ်ႉ တႃႇတေပဵၼ်သင် ရူႇပ ဢရူႇပ။ ၵူၺ်းၵႃႈ ၵၢမ်ႇသၢမ်ဢၼ်ၼႆႉ ပေႃးႁဝ်းႁဵတ်းၵၢၼ်တုၸရိူၵ်ႈ ၵၢၼ်မိူၵ်ႈ တီႈဢၼ်ႁဝ်းယၢမ်ႈႁဵတ်းမႃးတၢင်းလင် သင်ဝႃႈႁဝ်းလႆႈထူပ်းၺႃးမႃးယဝ်ႉၼႆ ဢၼ်တုၵ်ႉၶဝေႇတၼႃႇ တီႈမၼ်းပဵၼ်မႃးယဝ်ႉၼႆ ႁဝ်းသမ်ႉၵႂႃႇဝူၼ်ႉလွင်ႈဢၼ်ႁဝ်းႁဵတ်း လွင်ႈတၢင်းဢၼ်ဢမ်ႇလီ လွင်ႈတၢင်းဢၵုသူဝ်ႇၼၼ်ႉ ပေႃးပဵၼ်ၼၼ်ၼႆ မၼ်းၵႂႃႇသဵၼ်ႈတၢင်းၵၢမ်ႇလမ် ၵၢမ်ႇမိူၵ်ႈ ၵၢမ်ႇဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉ ဢိတ်းဢွၼ်ႇဢိတ်းၼိုင်ႈၼၼ်ႉလႄႈသင်။ မၢင်ပွၵ်ႈၵေႃႈ ႁဝ်းၵႂႃႇဝူၼ်ႉလွင်ႈတၢင်းၵၢမ်ႇၶၢဝ် တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉလႄႈသင်။ ၼၼ်ႉၵေႃႈ ႁဝ်းယၢမ်ႈလႆႈသမထမႃးၼၼ်ႉလႄႈသင်ၼႆ မၼ်းႁႃသဵၼ်ႈတၢင်းဢွၵ်ႇၵွၼ်ႇၼႃႇ။ ပေႃးမီးဢုပႃႇတၢၼ်ႇယဝ်ႉၼႆ ၵၢမ်ႇမၼ်းၵိူတ်ႇၶိုၼ်ႈမႃးသၢမ်ဢၼ်ၵမ်းလဵဝ်။ ၵေႃႈၼႆ ပေႃးႁဵတ်းဢဝ်ဢၼတ်ႉတဝိၸႃႇဝႃႈၼႆၼႆႁႃႉ မၼ်းဢမ်ႇဢဝ်ဢႃႉဝႃႈ။ ၵၢမ်ႇၶၢဝ်ၵေႃႈဢမ်ႇဢဝ်ဢႃႉ ၵၢမ်ႇသႂ်ၵေႃႈဢမ်ႇဢဝ်ဢႃႉ ၵၢမ်ႇလမ်ၵေႃႈတိုၼ်းဢမ်ႇၸွမ်းဢႃႉဝႃႈ။ ၵွပ်ႈပိူဝ်ႈသင်ၼႆ ၵၢမ်ႇတူဝ်ၼၼ်ႉၼၼ်ႉၵေႃႈ မၼ်းၵေႃႈဝူၼ်ႉဝၢင်း ဢမ်ႇဢဝ်ဢႃႉ ဢမ်ႇၶႂ်ႈလႆႈသင် ဢမ်ႇၶႂ်ႈပဵၼ်သင်ဢႃႉ။ ဢမ်ႇၵႂႃႇၶုၵ်းၸႂ်လႆႈမၼ်းဢႃႉ ဢၵုသူဝ်ႇ၊ ဢမ်ႇၵႂႃႇၸူမ်းၸွမ်းမၼ်း ဢၵုသူဝ်ႇ၊ ဢမ်ႇၵႂႃႇၸွမ်းဢႃႉ သမထ ၸိူဝ်းၼႆႉ ဝူၼ်ႉဝၢင်း ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ၽႃႇသပ်းတတ်းပႅတ်ႈ ဝူၼ်ႉဝၢင်းဝႃႈပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်။ တၢင်းလင်ပူၼ်ႉၵေႃႈပူၼ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၵေႃႈ ႁဝ်းဢမ်ႇႁူႉလႆႈ မၼ်းတေပဵၼ်ႁိုဝ်မႃး မိူဝ်ႈၽုၵ်ႈမိူဝ်ႈႁိုဝ်း။ ဢၼ်ႁၼ်ယူႇလႄႈသင် ဢၼ်ဝူၼ်ႉယူႇၼၼ်ႉလႄႈသင်ၼႆ ဢၼ်ႁၼ်ယူႇသမ်ႉဢမ်ႇဝူၼ်ႉ ဢၼ်ဝူၼ်ႉယူႇသမ်ႉဢမ်ႇႁၼ်ၼၼ်ႉလႄႈသင်ၼႆ မၼ်းၵေႃႈမိူၼ်ၵူၼ်းတႃမွတ်ႇ ႁၼ်ပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် တီႈမၼ်းပဵၼ်ယူႇ မီးယူႇ တီႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈတုၵ်ႉၶၶၢၼ်ၸႂ် တီႈမၼ်းပေႃႇယူႇပဵၼ်ယူႇၼႆႉ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ပေႃးဢဝ်ဢၼ်ၼႆႉပဵၼ်လၵ်းမၼ်းယဝ်ႉၼႆၵေႃႈ ၵၢမ်ႇဢၼ်ဝႃႈၼၼ်ႉ ႁၢႆပႅတ်ႈမူတ်းမူတ်း။ ၵွပ်ႈပိူဝ်ႈႁဝ်းဢမ်ႇဢဝ်ၸႂ်ႁဝ်းဝူၼ်ႉတၢင်းလင် ဢမ်ႇၵႂႃႇၸွမ်းတၢင်းၼႃႈ ဝူၼ်ႉယူႇဢမ်ႇႁၼ် ႁၼ်ယူႇဢမ်ႇဝူၼ်ႉၵေႃႈဢမ်ႇႁဵတ်း ႁူႉႁၼ်သၽႃႇဝတီႈမၼ်းပဵၼ်ယူႇမီးယူႇၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ တိုၼ်ႇႁူႉယူႇၵပ်းပၸ်ႉၸုပၼ်ႇၽွင်းယၢမ်းလဵဝ် တီႈမၼ်းၸဵပ်းၵေႃႈႁူႉၸဵပ်း တီႈမၼ်းတုၵ်ႉၶၵေႃႈႁူႉတုၵ်ႉၶ တုၵ်ႉၶလႄႈၸဵပ်း တီႈမၼ်းပဵၼ်ယူႇၼႆႉၵေႃႈဢမ်ႇၸႂ်ႈၵဝ် ၼႆႉပွင်ႇဝႃႈ တီႈမၼ်းပဵၼ်ယူႇမီးယူႇ တီႈမၼ်းတိုၼ်ႇယူႇပၸ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ပွင်ႇဝႃႈမၼ်းယူႇၼိူဝ်ၵၢမ်ႇသေသေ ပေႃးဢဝ်လၢႆးဢၼတ်ႉတဝိၸႃႇႁဵတ်းၵၢၼ်ၼႆႉ မၼ်းယူႇၼိူဝ်ၵၢမ်ႇသေသေ ပေႃးႁဝ်းဢမ်ႇၵႂႃႇၸွမ်းၵၢမ်ႇၼႆႉ ၽဝဢၼ်တႃႇမၼ်းတေသိုပ်ႇၵႂႃႇပဵၼ်တၢင်းၼႃႈတၢင်းၼၼ်ႉ မုင်ႈမွင်းဢႃႈ ၶႂ်ႈဝႃႈ ၶႂ်ႈၵိူတ်ႇပဵၼ်ၽဝမႂ်ႇ မုင်ႈမွင်းၶႂ်ႈပဵၼ်ၶုၼ်လီၽီမျၢတ်ႈသင်ဢႃႈ။ မိူဝ်ႈလႂ်ႁဵတ်းၵၢၼ်မိူဝ်ႈၼၼ်ႉၼႆႉၵေႃႈ ႁႂ်ႈမၼ်းပူၼ်ႉၵႂႃႇမိူဝ်ႈၼၼ်ႉ မုင်ႈမွင်းၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈတၢႆတင်း တႃႇတေၵိူတ်ႇတေထဝ်ႈတေတၢႆတင်းၼႆႉ ဢမ်ႇၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈတၢႆဢႃႈ။ ပေႃးတေႁဵတ်းၵၢၼ်တြႃးၼႆႉၵေႃႈ ပွႆႇမၼ်းၼႃႇ ၶႂ်ႈတၢႆၵေႃႈတၢႆ ၶႂ်ႈပုတ်းၵေႃႈပုတ်း ၶႂ်ႈၶၢတ်ႇၵေႃႈၶၢတ်ႇ ဢမ်ႇၵူဝ်တၢင်းတၢႆၼႆႉ ဢၼ်ဢမ်ႇၵူဝ်တၢင်းတၢႆၼႆႉ မၼ်းတေၽႃႇသပ်းတတ်းပႅတ်ႈၽဝ။ ပေႃးဝႃႈမၼ်းယင်းတိုၵ်ႉၵူဝ်တၢင်းတၢႆယူႇ ၵူဝ်ၸဵပ်းယူႇ ၵူဝ်တုၵ်ႉၶယူႇ ၼၼ်ႉပွင်ႇဝႃႈ မၼ်းယင်းတိုၵ်ႉတေမီးၽဝယူႇ မၼ်းယင်းတေလႆႈၵိူတ်ႇယူႇ။ ဢၼ်ၼႆႉ လွင်ႈတၢင်းတႃႇတေလပ်းမၼ်းလႆႈၼၼ်ႉၼႆႉၵေႃႈ ဢဝ်လၢႆးဢၼတ်ႉတလပ်းၵႂႃႇၼႆႉ ၼႂ်းတူဝ်မုၼ်းလွင်ႈပတိၸ်ႉၸသမုပ်ႉပၢတ်ႈၼၼ်ႉ။ ၵူၺ်းၵႃႈ ဢၼ်ၼႆႉႁဝ်းဝႃႈယၢဝ်းဝႃႈၼမ်ၵႂႃႇယဝ်ႉ။ ၵွပ်ႈပိူဝ်ႈ ပေႃးဢဝ်လၢႆးႁဝ်းႁဵတ်းၸၢင်ႈတိုဝ်းၵမ် ႁဝ်းၵေႃႈဢမ်ႇပေႃးလူဝ်ႇ ႁႂ်ႈမၼ်းယၢဝ်းပေႃးတၢၼ်ႇၼၼ်ႉၼင်ႇၵဝ်ႇၼေႃႈ။ ၵူၺ်းၵႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၼႆႉၵေႃႈ ႁဝ်းၵေႃႈတေလႆႈ ပထမဢွၼ်တၢင်းမၼ်းတႄႉၼႆႉၵေႃႈ ႁဝ်းတေလႆႈပိုင်ႈဢိင်လိူဝ်သေ ၼႂ်းတုၵ်ႉၶဝေႇတၼႃႇလႄႈ တၼ်ႇႁႃႇတူဝ်ၼႆႉ တီႈဢွၵ်ႇမၼ်းတႄႉတႄႉပဵၼ်တီႈလႂ်။ ၵူၺ်းၵႃႈ ပေႃးမၼ်းယၢမ်ႈဢွၵ်ႇတီႈၼႆႈယဝ်ႉၼႆၵေႃႈ မၼ်းၶႂ်ႈဢွၵ်ႇတၢင်းလႂ်ၵေႃႈလႆႈ။ သင်ဝႃႈပဵၼ်ဢရိယႃႇၵႂႃႇယဝ်ႉၼႆၵေႃႈ မၼ်းၶႂ်ႈဢွၵ်ႇတၢင်းလႂ်ၵေႃႈလႆႈ။ ၼႂ်းဢၼ်တီႈဝႃႈမႃးတင်းသဵင်ႈၼႆႉ မၢင်ပွၵ်ႈ မၼ်းႁႅင်းတီႈလႂ်ၼႆၵေႃႈ ဢဝ်တီႈၼၼ်ႈမၼ်းဢွၵ်ႇၵႂႃႇ လႅဝ်းၵေႃႈ မၼ်းမႃးၽႃႇသပ်းတတ်းပႅတ်ႈတီႈ တူဝ်ဝေႇတၼႃႇလႄႈတၼ်ႇႁႃႇ။ ပေႃးဝႃႈမၼ်းဢွၵ်ႇတီႈၼိုင်ႈ မၼ်းမႃးၽႃႇသပ်းပႅတ်ႈတီႈၼိုင်ႈၸိူင်ႉၼၼ်။ ပေႃးဢဝ်ၵၢၼ်မၼ်းႁဵတ်းတႄႉတႄႉ မၼ်းတေပဵၼ်ၸိူင်ႉၼၼ်။ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေမီးၺၢၼ်ႇပိင်ႇၺႃႇ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ဝႃႈၵပ်းၵၢႆႇလူၺ်ႈလွင်ႈၵၢမ်ႇ ဝီႇရိယၺၢၼ်ႇၼႃႇၼေႃႈ။ ၺၢၼ်ႇၼႆႉၵေႃႈ မၼ်းၶိုၵ်ႉတွၼ်းလိူဝ်သေ တႃႇတေၽႃႇသပ်းတတ်းပႅတ်ႈၼၼ်ႉၼႆၵေႃႈ ၼႂ်းတူဝ်မုၼ်းလွင်ႈပတိၸ်ႉၸသမုပ်ႉပၢတ်ႈၼၼ်ႉၼႆၵေႃႈ ၵေႃႈၽြႃးပဵၼ်ၸဝ်ႈႁဝ်းၵေႃႈ ပေႃးႁေႃးဝႆႉ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ ဢွၵ်ႇတၢင်းလႂ်ၵေႃႈလႆႈမူတ်းမူတ်း ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ။ ၵွပ်ႈပိူဝ်ႈၼၼ် ပေႃးႁဝ်းယႃႉၵွႆပႅတ်ႈလႆႈယဝ်ႉၼႆၵေႃႈ ႁဝ်းဢမ်ႇၶိုၼ်းမႃးပၼ်ႇၶိုၼ်းၼႃႇ မၼ်းတေၽႃႇသပ်းတတ်းပႅတ်ႈ မၢၵ်ႇလေႃႉဢၼ်တီႈမၼ်းၵိင်ႇ ၵိူတ်ႇၵိူတ်ႇတၢႆတၢႆ မၢၵ်ႇလေႃႉသင်ႇသရႃႇ ဢၼ်တီႈဢမ်ႇမီးမိူဝ်ႈၸဝ်ႉမိူဝ်ႈသုတ်း မၼ်းပၼ်ႇၵႂႃႇတိၵ်းတိၵ်းၼၼ်ႉ။ ပေႃးႁူႉလၢႆးမၼ်းၼႆ လိူဝ်သေဢဝ်ဢၼတ်ႉတဝိၸ်ႉၸႃႇ ဢဝ်ၺၢၼ်ႇပိင်ႇၺႃႇပုတ်ႉထၸဝ်ႈ တၢင်းႁၼ်မၢၼ်ႇမႅၼ်ႈၼႆလႄႈ တၢင်းဝူၼ်ႉမၢၼ်ႇမႅၼ်ႈၼႆလႄႈ ႁဵတ်းၵၢၼ်ၸွမ်းၵၼ်ၵႂႃႇၼႆၵေႃႈ ၵႃႈၵႃႈလႆႈၵိုတ်းပႅတ်ႈ မၢၵ်ႇလေႃႉ ၵႃႈၵႃႈလႆႈၵွႆပႅတ်ႈ တႅၵ်ႇပႅတ်ႈ။ ၵွပ်ႈပိူဝ်ႈၼၼ် ႁဝ်းမႃးၸၢင်ႈတိုဝ်းၵမ် ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မႃးတီႈတူဝ်ၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ်၊ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း ၼႆႉ မၼ်းပဵၼ်ဢၼတ်ႉတၼႆႉ။ ပေႃးႁဝ်းႁတ်းႁတ်းမၼ်းမႃးၵမ်းလႂ် ပဵၼ်ၵမ်းလႂ် ဝူၼ်ႉၵႂႃႇၵမ်းလႂ်ၼႆၵေႃႈ ပွင်ႇဝႃႈမၼ်းၶဝ်ႈလွၵ်းလၢႆးတီႈဢၼတ်ႉတဝိၸ်ႉၸႃႇ ၶဝ်ႈလွၵ်းလၢႆးတႃႇတေယႃႉပႅတ်ႈ ပတိၸ်ႉၸသမုပ်ႉပၢတ်ႈၼၼ်ႉၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉၸဵပ်းပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶပဵၼ်ဢၼတ်ႉတ။ ဢတ်ႉတဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢၼတ်ႉတဝႃႈ ဢမ်ႇၸႂ်ႈႁူဝ် ဢမ်ႇၸႂ်ႈၶႃ ဢမ်ႇၸႂ်ႈမိုဝ်း ဢမ်ႇၸႂ်ႈတူဝ် ဢမ်ႇၸႂ်ႈၸႂ် ဢမ်ႇၸႂ်ႈၸဵပ်း။ ၽိုၼ်ႉပၼ်ၼႆႉ ၼိုင်ပၼ်ၼႆႉ ၶၢႆႉပၼ်ၼႆႉ ယၢႆႈပၼ်ၼႆႉ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆႉ မိတ်ႉသႃႇသင်ႇၵပ်ႉပ။ သမ်ႇမႃႇသင်ႇၵပ်ႉပသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ၵဝ်လူး ပဵၼ်ဢၼတ်ႉတ။ ၵေႃႈႁဵတ်းၸိူင်ႉၼႆ လၢႆးၼႆႉၵႂႃႇတိၵ်းတိၵ်းၼႆၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅၵ်ႇတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်ႈမႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇ ၼမ်ႉၶိင်ႇ ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇ ၼမ်ႉၶိင်ႇ ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႃႇပႄႇဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။